ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇထု။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၵ်ႉၺၢပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈဢွၼ်ၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ။ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၼိူဝ်ၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် ၶၢင်ႈတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႈၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႈၼႆ မၼ်းတေႁဵတ်းႁႂ်ႈႁဝ်း လပ်းငဝ်ႁဝ်းၼွၼ်း။ ပွင်ႇဝႃႈ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈတေၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းတေယွၼ်ႇယၢၼ်း။ ၸွင်ႇတေဝႃႈ သဵၼ်ႈတၢင်းမၵ်ႉၼႆႉ ပဵၼ်သဵၼ်ႈတၢင်း သၢႆၵၢင်၊ သဵၼ်ႈတၢင်းပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း။ ပေႃးဝႃႈၸႂ်ႁဝ်းၵၢင်ၵၢင် သဵၼ်ႈတႃသၢႆတၢင်းၼႆၵေႃႈ ႁဝ်းတေၵႂႃႇသိုဝ်ႈၼႃႈမႃးသိုဝ်ႈတႃ ၸႂ်ႁဝ်းၼၼ်ႉၵေႃႈၵၢင် တူဝ်ႁဝ်းၼၼ်ႉၵေႃႈတေၵၢင် ႁဝ်းတေဢမ်ႇၽိတ်းၸပ်းၵပ်းတၢင်းတႂ်ႈ ႁဝ်းတေဢမ်ႇႁႅင်ႈၶႃႇဝႆႉတၢင်းၼိူဝ်။ ၸွင်ႇတေဝႃႈ မိူၼ်ၼင်ႇ ႁဝ်းၽၢႆးႁိူဝ်းၼၼ်ႉၼႆၵေႃႈ ယိူင်းၸူးထိုင်ၼမ်ႉမႁႃႇသမုတ်ႉတရႃႇ။ ၼင်ႇႁိုဝ်လႄႈ ဢၼ်ဝူၺ်ႇဢၼ်ႁၢင်ႈ ဢၼ်ၸႃႉ ဢၼ်တူဝ်ၵိလေႇသႃႇလူင်ၼၼ်ႉၼႆႉ ပေႃးဝႃႈယၢင်ႈၶဝ်ႈၸူးၼမ်ႉပၢင်ႇလႃႇယဝ်ႉၼႆၸိုင်ၼႆႉၵေႃႈ ပဵၼ်ၼမ်ႉပွတ်ႇ ပဵၼ်ၼမ်ႉမူတ်းသႂ်ၵႂႃႇ။ မိူၼ်ၼင်ႇၵိလေႇသႃႇႁဝ်းၼၼ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇၽူၼ်ၽႃႉလူမ်းႁႅင်းမႃးၼႆႉၵေႃႈ မိူၼ်ၼင်ႇၼမ်ႉၵူႈသၢႆသၢႆ ၼမ်ႉဢၼ်ယႂ်ႇတင်းမူတ်းတင်းသဵင်ႈၼႆႉ မီးယူႇႁႃႈမႄႈၼၼ်ႉ မၼ်းသမ်ႉယၢင်ႈလႆလူင်းၼမ်ႉပၢင်ႇလၢႆႇမူတ်းမူတ်းၼႃႇ။ ပေႃးဝႃႈမၼ်းယၢင်ႈလႆလူင်းၼမ်ႉပၢင်ႇလၢႆႇယဝ်ႉၼႆၵေႃႈ မၼ်းတေၸိုၼ်ႈသႂ်ၵႂႃႇသဵင်ႈသဵင်ႈ။ ပေႃးဝႃႈမၼ်းမီးဢၼ်ၶွင်ႈၶမ်ဝႆႉ တၢင်းၽင်ႇပုၼ်ႉၵေႃႈ မၼ်းၵေႃႈဢမ်ႇထိုင်။ သင်ဝႃႈမၼ်းမႃးတိတ်းၸပ်းၵပ်းဝႆႉၽင်ႇၼႆႉၼႆၵေႃႈ မၼ်းၵေႃႈတေဢမ်ႇထိုင်။ သင်ဝႃႈမၼ်းၸူမ်လွင်ႈလူင်းၵႂႃႇၼႆၵေႃႈ မၼ်းၵေႃႈတေဢမ်ႇထိုင်။ ဢမ်ႇၼၼ်ၵေႃႈ မၼ်းႁႅင်ႈၶႃႈဝႆႉလႄႈ ႁႅင်ႈပႅတ်ႈမၼ်းလွင်ႈမၼ်းလၢႆၼႆၵေႃႈ တေဢမ်ႇထိုင်။ ဢမ်ႇၼၼ်ၵေႃႈ ထုၵ်ႇဢမၼုတ်ႉဢဝ်ၵႂႃႇၼႆၵေႃႈ မၼ်းဢမ်ႇထိုင်။ ၸွင်ႇတေဝႃႈ မိူၼ်ၼင်ႇတုမ်မႆႉၵေႃႈဝႃႈ မိူၼ်ၼင်ႇႁိူဝ်း တီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁွင်ႉဝႃႈႁိူဝ်းၼင်ႇၵဝ်ႇ။ ပဵၼ်ႁိူဝ်းသင်ၽေႃးလူင် တႃႇတေဢွၼ်ႁႂ်ႈႁဝ်း ၶဝ်ႈၸူးၼမ်ႉပၢင်ႇလၢႆႇ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉလီငၢမ်းယဝ်ႉၼႆ ႁွင်ႉဝႃႈ ၵႂၢမ်းသင်ႇၵႂၢမ်းသွၼ်ၵေႃႈဝႃႈ တူဝ်ၽြႃးပဵၼ်ၸဝ်ႈၼႆၵေႃႈဝႃႈ ဢမ်ႇၼၼ်ၵေႃႈ ဢရိယပုၵ်ႉၵူဝ်ႇၶဝ်လႄႈ ရႁၼ်းတႃႇၶဝ်ၼႆၵေႃႈဝႃႈ ၵွပ်ႈပိူဝ်ႈဝႃႈ ၸႂ်ႉတိုဝ်းၵမ် သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈယဝ်ႉလႄႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈယဝ်ႉလႄႈ ၶီႇႁိူဝ်းလမ်းလဵဝ်ၵၼ်ၼၼ်ႉလႄႈ ၵႂႃႇတိၵ်းတိၵ်း ၼင်ႇႁိုဝ်လႄႈ မၼ်းတေယိူင်းၸူးထိုင် ၼမ်ႉမႁႃႇသမုတ်ႉတရႃႇ ႁွင်ႉဝႃႈ ၼမ်ႉပၢင်ႇလၢႆႇ။ ႁဝ်းလႆႈႁဵတ်းမိူၵ်ႈလိူင်ႇသင်ဝႆႉၵေႃႈယဝ်ႉယႃႇ ၵူၼ်းႁဝ်းၵူႈၵေႃႉၵေႃႉ ဢၼ်ဝႃႈၼၼ်ႉ ဢၼ်လီၼႆႉ မၼ်းမီးႁၢင်ႈ မီးၵေႃႉၼင်ႇၵဝ်ႇ ဢၼ်ႁႂ်ႈလီသဵင်ႈသဵင်ႈၼႆႉ ပေႃးမိူဝ်ႈလႂ်ႁဝ်းယင်းပႆႇပိၵ်ႉ ဢပႄႇသီႇၽုမ်ႇမိလႆႈ ယင်းၸႂ်ႈဝႃႈပဵၼ်ၽဝၸၢတ်ႈသုတ်းပၢႆတိူဝ်ႉၼႆၵေႃႈ ယင်းဝႃႈပႆႇလီတိူဝ်ႉ ၵေႃႈယင်းတိုၵ်ႉမိူၵ်ႈတိုၵ်ႉလိူင်ႇယူႇၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ယင်းၶႂ်ႈပူၼ်ႉလွင်ႈတၢင်းၵိူတ်ႇတၢႆယူႇ။ သင်ဝႃႈမၼ်းလႆႈၸႂ်ဢမ်ႇတၢႆယဝ်ႉၼႆၵေႃႈ လႆႈဝႃႈမၼ်းပူၼ်ႉလွင်ႈတၢင်းမိူၵ်ႈ မၼ်းပူၼ်ႉလွင်ႈတၢင်းဢၵုသူဝ်ႇတင်းသဵင်ႈဢႃႈ။ မၼ်းႁပ်ႉၸၢမ်ႇပူၺ်လွင်ႈၵုသူဝ်ႇပိူင်လဵဝ်။ ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ တီႈဢၼ်ႁဝ်းမႃး ၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼႆႉၼႆ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ် ၵေႃႈႁဝ်းဢမ်ႇလႆႈယၢပ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈဝႃႈ တႅတ်ႇတႅတ်ႇလႅင်းလႅင်းယဝ်ႉ သမ်ႇမႃႇတိတ်ႉထိ ထမ်းမီးႁၼ် သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉ ထမ်းမီးႁၼ် ႁၼ်တုၵ်ႉၶသဵတ်ႈၸႃႇ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈ ဢွၼ်ႁူဝ်ႁွင်ႉဝိၼယသတ်ႉတဝႃႇ တင်းမူတ်းတင်းသဵင်ႈ ၽႂ်ၶႂ်ႈမိူဝ်းၼိပ်ႉပၢၼ်ႇၵေႃႈမႃးလႄႈၼႆ ဢထိပ်ႉပႄႇမၼ်းၼႆ ၽႂ်ၶႂ်ႈမႃးၵေႃႈမႃးလႄႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးတေမိူဝ်းၼိပ်ႉပၢၼ်ႇ ၶီႇႁိူဝ်းတႄႉၵေႃႈ တေလႆႈပွႆႇၽႃႈပႅတ်ႈသဵင်ႈသဵင်ႈ တေဢမ်ႇလႆႈမီးလုၵ်ႈမီးလၢင်း တေဢမ်ႇလႆႈမီးႁေႃမီးႁိူၼ်း မီးႁႆႈမီးသူၼ် မီးဢုတ်ႉၸႃႇငိုၼ်းၶမ်း မီးၽူဝ်မီးမေးတႄႉ ဢမ်ႇလႆႈ။ တေလႆႈၸုၼ်ႉႁႂ်ႈၵူၼ်းလဵင်ႉငၢႆႈ ၵိၼ်ငၢႆႈ ယူႇငၢႆႈ။ မိူၼ်ၼင်ႇႁဝ်းဝႃႈ မႃးႁဵတ်းၵၢၼ်တြႃးၼႆၵေႃႈ သင်ဝႃႈတူဝ်ႁဝ်းပဵၼ်ၵူၼ်းယူႇသေတႃႉၼႆၵေႃႈ ၵၢၼ်ယူႇသဝ်း လွင်ႈယူႇလွင်ႈၵိၼ်လွင်ႈဝႃႈႁဝ်းၼႆႉ မိူၼ်ဝုၼ်ၸဝ်ႈ။ မၼ်းၸႂ်ႈဝႃႈ ဝုၼ်ၸဝ်ႈမႄႈၶၢဝ် လႄႈဝႃႈ ဝႆၽႃႈလိူင်ယဝ်ႉၵွႆးဝႃႈ ၵႂႃႇတႄႉ မၼ်းၸႂ်ႈၼင်ႇၵဝ်ႇ မၼ်းၵပ်းၵၢႆႇလူၺ်ႈၸႂ်ၵႃႈႁဝ်းဢႃႈ။ သင်ဝႃႈၼုင်ႈၶူဝ်းသွင်တိၼ်ၼိုင်ႈတိၼ် ၵူၼ်းယိင်းၵူၼ်းၸၢႆးၼၼ်ႉလႄႈသင် ပေႃးႁဝ်းမေႃယွမ်းဝၢင်းၽႃႈလႆႈ လွင်ႈဢၼ်တိတ်းၸပ်းပႅၼ်ႇဝႆႉယူႇၼၼ်ႉ လွင်ႈတီႈဢၼ်မၼ်းယဝ်ႉသုတ်းတူၺ်းပွၵ်ႈၼၼ်ႉၼႆႉ ႁဝ်းထိင်းသိမ်းဝႆႉၵမ်းၼိုင်ႈၵွၼ်ႇ။ သင်ဝႃႈႁဝ်းၶႂ်ႈၸိမ်းတူၺ်းဢရသႃႇ မၵ်ႉၽူဝ်ႇၼိပ်ႉပၢၼ်ႇၼႆၵေႃႈ ႁဝ်းၵေႃႈတေလႆႈထိင်းသိမ်းဝႆႉ။ ၵွပ်ႈပိူဝ်ႈဝႃႈ ၵႅၼ်ႇၸဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ သၢင်ႈပႃႇရမီႇမႃးယူႇၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ပွင်ႇဝႃႈ တႅပ်းတတ်းဢတ်ႉတတၢင်းၼွၵ်ႈဢွၵ်ႇ။ ပေႃးႁဝ်းတႅပ်းတတ်းဢတ်ႉတတၢင်းၼွၵ်ႈဢွၵ်ႇယဝ်ႉၸိုင်ၼႆႉ ဢတ်ႉတတၢင်းၼႂ်းၼႆႉ မၼ်းယၢပ်ႇ။ ၸွင်ႇတီႈဝႃႈ ဢၼ်မၼ်းၼိပ်ႉၸၢၵ်ႈယႃႉၵဝ်းႁဝ်းယူႇၼၼ်ႉၼႆႉ ၵွပ်ႈပိူဝ်ႈဝႃႈ ဢတ်ႉတတၢင်းၼွၵ်ႈမၼ်းယႃႉၵဝ်းၼမ်ၼႃႇ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းယင်းလႆႈ ၶႃႈသပ်းတတ်းၵႂႃႇၼႆႉ ၼႂ်းၶၢဝ်းတၢင်း ၸႂ်ႉၶၢဝ်းတၢင်းပဵၼ် 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၵွၼ်ႇ။ ၵွပ်ႈပိူဝ်ႈဢၼ်ၼၼ်ႉတႄႉ ပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ပဵၼ်ၸဝ်ႈပႃႇရမီႇလူင်ၼႃႇ။ ၵွပ်ႈပိူဝ်ႈဝႃႈ တေလႆႈၶျွတ်ႈဢဝ်ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇလူး။ ပဵၼ်ၸဝ်ႈၽူႈႁၼ် ၵွၼ်ႇႁူႉႁၼ်တူဝ်ၸဝ်ႈၵဝ်ႇ ႁူႉႁၼ်ယဝ်ႉဢမ်ႇၵႃးၼႆ ၼင်ႇႁိုဝ်လႄႈ ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉၼႆ သမ်ႉတေလႆႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ ဢၼ်ၼႆႉၵေႃႈ တေလႆႈမီး ပႃႇရမီႇဢၼ်ဝႃႈတႄႉ တေလႆႈမီး။ မိူၼ်ၼင်ႇႁဝ်းႁႃး တင်းမူတ်းတင်းသဵင်ႈၼႆႉၼႆ ဢမ်ႇလူဝ်ႇမီး ပႃႇရမီႇဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈႁဝ်းပဵၼ်ပၵတိသႃႇဝၵ ပေႃးမီးၸႂ်ႁတ်းႁတ်း ႁတ်းၸုၼ်ႉတူဝ်ၸုၼ်ႉၸႂ် ႁတ်းၸုၼ်ႉၶၼ်ႇထႃႇလႆႈၼႆၵေႃႈ ဢမ်ႇႁိုင်ဢမ်ႇၼၢၼ်းၼႆၵေႃႈ မၼ်းတိုၼ်းလႆႈမၢၼ်ႇမၢၼ်ႇ။ ၵွပ်ႈပိူဝ်ႈဝႃႈ ၵူၼ်းသင်ႇၵူၼ်းသွၼ် လႄႈသင် ထမ်ႇမတြႃးၽြႃးပဵၼ်ၸဝ်ႈၼႆၵေႃႈ မွၵ်ႇဝႆႉတႅၵ်ႇတႅၵ်ႇလႅင်းလႅင်းယဝ်ႉၼႆ။ ဢၼ်ၼႆႉ ပေႃးႁဝ်းယုမ်ႇယုမ်ႇယမ်ယမ် မီးသတ်ႉထႃႇယုမ်ႇယမ်ၼႆၸိုင် ပေႃးႁဝ်းႁဵတ်းသၢင်ႈတိုဝ်းၵမ်ၵႂႃႇၼႆၵေႃႈ ဢၼ်ဝႃႈဢမ်ႇႁွတ်ႈလႆႈၼႆႉ မၼ်းတိုၼ်းမီးလႃးလႃး။ ႁဝ်းလႆႈဝႃႈႁဝ်းၵၢမ်ႇလီ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉၼႆ ပုၵ်ႇဝၢၼ်ႇၸိူဝ်ႉဝၢၼ်ႇၽၼ်း တူၼ်ႈယႂ်ႇၶိုၼ်ႈမႃးယဝ်ႉ မိူၼ်ၼင်ႇမၢၵ်ႇမႆႉမၼ်းသုၵ်းယဝ်ႉၼႆ ႁဝ်းလူဝ်ႇဝိတ်းၵိၼ်ၵႄႈ။ တြႃးဝိပသ်သၼႃႇၺၢၼ်ႇၼႆႉၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းၽဝၸၢတ်ႈ ပၢၼ်တဵၼ်ႈႁဝ်းၵိူတ်ႇမႃး ထူပ်းၺႃးၵၼ် မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ လႆႈဝႃႈၵၢမ်ႇလီ ဝုၼ်မီး ပႃႇရမီႇတဵမ်ထူၼ်ႈၼႆၵေႃႈဝႃႈ ဢမ်ႇလူဝ်ႇၵႂႃႇၼႄးဝႃႈ ပႃႇရမီႇဢမ်ႇတဵမ် ပႃႇရမီႇပေႉၵႄႇ ပေႉၶွႆပိူၼ်ႈၼႃႇ ဢၼ်ပိူၼ်ႈလႆႈငၢႆႈလႆႈလူမ်ၼၼ်ႉၼႆ ယႃႇပေၵႂႃႇၶွႆဢဝ်။ မိူဝ်ႈႁဝ်းယင်းတိုၵ်ႉမီးၶႃမီးမိုဝ်းယူႇၼႆႉ ႁဝ်းလူဝ်ႇႁတ်း ႁဝ်းလူဝ်ႇႁတ်းၽၢႆႇ လူဝ်ႇႁတ်းလုၺ်း။ ပေႃးဢမ်ႇပဵၼ်ၸိူင်ႉၼၼ်ၼၼ်ႉၸိုင်ၼႆ တေပဵၼ်ၵူၼ်းမေႃးၶ ပဵၼ်ၵူၼ်းဢမ်ႇမီးဢထိပ်ႉပႄႇသင် ၵိူတ်ႇၶိုၼ်ႈမႃးၵေႃႈ မိူၼ်ၼင်ႇၸၢတ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်မႁႃႇၸၼၵၼၼ်ႉၼႃႇ။ တေႃႈၼင်ႇ ဢဵၼ်းဢၢၼ်းတီႈၵႂႃႇၵႂႃႇမိူင်း ၼႂ်းၼမ်ႉပၢင်ႇလၢႆႇယဝ်ႉလႄႈ ပေႃးလႆႈငိုၼ်းလႆႈၶမ်း လႆႈဢုတ်ႉၸႃႇမႃးတဵမ်ထူၼ်ႈယဝ်ႉၼႆၸိုင် တေႁုပ်ႈၸူႉသိုၵ်း တႃႇတေၵႂႃႇတိုၵ်းဢဝ်မိူင်းမိထိလႃႇ ဢၼ်ပဵၼ်မိူင်းၶွင်ပေႃႈမၼ်းၸဝ်ႈ ၼႂ်းမႁႃႇၸၼၵၼႆႉ ဢႃႇယုၵႅၼ်ႇၸဝ်ႈ 16 ပီ ယဝ်ႉၵေႃႈ ၵႂႃႇၸုမ်းၸွမ်းၵၼ် ၼႂ်း 500 ၵေႃႉ ၼႂ်း 500 ၵေႃႉၼႆႉ လုၺ်း ၵမ်းၼႆႉၵေႃႈ ၶီႇႁိူဝ်းၵႂႃႇၸွမ်းၵၼ် တီႈၵႂႃႇၵႃႉၶၢႆ ၸင်ႇတေယွၼ်းဢလၢင်းတီႈမႄႈမၼ်းၸဝ်ႈ။ မႄႈမၼ်းၸဝ်ႈတႄႉၵေႃႈ ႁၢမ်ႈယူႇ ၼိုင်ႈပွၵ်ႈသွင်ပွၵ်ႈ ၵမ်းလိုၼ်းသုတ်းမႃးၵေႃႈ ႁၼ်တၢင်းႁတ်းႁၢၼ် ႁၼ်တၢင်းၶတ်းၸႂ်မၼ်းယဝ်ႉလႄႈၵေႃႈ ဢမ်ႇႁၢမ်ႈလႆႈၼင်ႇၵဝ်ႇ ၵႃႈၵႃႈလႆႈပၼ် တိုၼ်းဢလၢင်းၼႆလႄႈ ဢဝ်ၵႂႃႇလႄႈ သင်ဝႃႈ မိူဝ်ႈၶႂ်ႈဢဝ်ၵမ်းလဵဝ်ၵေႃႈလႆႈ ငိုၼ်းၵဝ်ၵေႃႈမီးယူႇ တႃႇတေႁူပ်ႉၸူးပွင်ၵူၼ်းၼႆႉ တႃႇတေၵႂႃႇတိုၵ်းၼၼ်ႉ ၵဝ်မီးသႅင်ၵိုင်ႇမိူင်း တႃႇတေၵႂႃႇၶၢႆဢဝ်ၵေႃႈ ၸူးၵူၼ်းတေၵႂႃႇတိုၵ်းၼႆႉမီးယူႇ။ ၵူၺ်းၵႃႈ ၸဝ်ႈမႁႃႇၸၼၵၼႆႉ ဢမ်ႇၸႂ်ႈၶႃႈ ၶႃႈၶႂ်ႈၵႂႃႇႁိပ်ႈႁဵၼ်းတူၺ်းဢွၼ်တၢင်းၵွၼ်ႇ ၶဝ်ႈၶဝ်ႈဢွၵ်ႇဢွၵ်ႇတူၺ်းဢွၼ်တၢင်းၵွၼ်ႇ လွင်ႈၵႃႉလွင်ႈၶၢႆ လွင်ႈမိုတ်ႈၵိူၺ်းၵၼ်ၼၼ်ႉ ၵွပ်ႈပိူဝ်ႈဝႃႈ ပိင်ႇၺႃႇတၢင်းႁူႉ တီႈလႆႈႁဵၼ်းႁူႉမႃးၼၼ်ႉၼႆႉ ၸူပ်းယဝ်ႉဢႃႈ သဵင်ႈယဝ်ႉဢႃႈ လႆႈႁဵၼ်းမႃးတီႈ သြႃႇပမုၵ်ႉၶ သုတ်းယဝ်ႉဢႃႈ ဢမ်ႇမီးယဝ်ႉဢႃႈ ၵေႃႈၶႂ်ႈၸႂ်ႉၸၢမ်းတူၺ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၶၢဝ်းယၢမ်းၸဝ်ႈႁဝ်းဢွၵ်ႇၵႂႃႇၼမ်ႉမႁႃႇသမုတ်ႉတရႃႇၼၼ်ႉၼႆ ၽူၼ်လူမ်းႁႅင်းလူမ်းမႃးယဝ်ႉ ၵမ်းၼႆႉၼႆႉ ႁိူဝ်းၶဝ်ၼႆႉ ၸူမ်ဢႃႈ ၵမ်းၼႆႉ တေၸူမ်ဢႃႈ တေပိၼ်ႈဢႃႈ ဢမ်ႇၸၢင်ႈၵႂႃႇလႆႈယဝ်ႉဢႃႈ။ ၸႃႉဢၼ်ၵူၼ်းတင်းမူတ်းတင်းသဵင်ႈ မီးယူႇ 400 500 ၼႆႉ ၸူၼ်းၵၼ်ဢွၼ်ႇဝွၼ်း ဢၼ်ၸႃႉယုမ်ႇယမ်ၽီ ပႂ်ႉၼိူဝ်လိၼ်ၼိူဝ်ၽႃႉ ၽီယူႇတူၼ်ႈမႆႉတူၼ်ႈတွၵ်ႇ ၽီယူႇ လၢၼ်းၽႃလၢၼ်းႁိုၵ်းၸိူဝ်းၼၼ်ႉ သူးတွင်းမုင်ႈမွင်းဝႃႈ ဢေႃႈ ႁိုဝ်မႃးၸွႆႈၶႃႈၽွင်ႈၶႃႈ ႁိုဝ်ၶႃႈၶဝ်ဢွၵ်ႇမူၼ်ႉပူၼ်ႉလွတ်ႈၶႃႈ ၵုမ်ႇၵႃႈၶေႃၶေႃယွၼ်းယွၼ်း။ ၵူၺ်းၵႃႈ ၸဝ်ႈမႁႃႇၸၼၵၼႆႉ ဢမ်ႇပဵၼ်ၼင်ႇၼၼ်။ မၼ်းၸဝ်ႈဝႃႈ ၸိူင်ႉႁိုဝ် ပေႃးၵုမ်ႇၵႃႈၶေႃၶေႃယွၼ်းယွၼ်းယူႇတႄႉ မၼ်းပူၼ်ႉလႆႈလႃးလႃးယဝ်ႉ။ ႁဝ်းပဵၼ်ၵူၼ်းၸၢႆးတင်းၵေႃႉ ထိုင်ဝႃႈမၼ်းပဵၼ်ၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇသေတႃႉ မုင်ႈမွင်းႁႃသဵၼ်ႈတၢင်း ဢမ်ႇႁၼ်သေတႃႉၼႆၵေႃႈ ႁဝ်းဢဵၼ်းဢၢၼ်းတေၶတ်းၸႂ်လႄႈ လုၺ်းၵႂႃႇတၢင်းၼႃႈ။ ဢၼ်ၼႆႉ တၢင်းဝူၼ်ႉၸဝ်ႈမႁႃႇၸၼၵ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်းၼၼ်ႉ တိုၵ်ႉသၢင်ႈပႃႇရမီႇယူႇ ႁွင်ႉဝႃႈ ဝီႇရိယပႃႇရမီႇ ဢၼ်ဝႃႈၼၼ်ႉ။ ဝီႇရိယ ဢၼ်ဝႃႈၼၼ်ႉ တၢင်းႁတ်းႁၢၼ် တၢင်းၶတ်းၸႂ် တၢင်းဢထိထၢၼ်ႇ မိူၼ်ၼင်ႇႁဝ်းႁႃး တေလႆႈမႃးၵျၢင်ႉတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵူႈၵေႃႉၵေႃႉၼႆႉၵေႃႈ မီးဢထိထၢၼ်ႇယူႇၼင်ႇၵဝ်ႇ။ ယဝ်ႉၵေႃႈ ပၵ်းပိူင် တီႈဢၼ်ႁဝ်းလႆႈႁဵတ်းယူႇ လႆႈၵျၢင်ႉၼႂ်းတိုၵ်းၵမ်ႇမထၢၼ်းတီႈၼႆႈၼႆႉၵေႃႈ လႆႈဝႃႈ ဝၼ်းလႂ်သီႇပွၵ်ႈ ပွၵ်ႈၼိုင်ႈ တီႈၵေႇသုတ်းမၼ်း 2 ၼႃႇရီႇ။ ဢၼ်ၼႆႉပွင်ႇဝႃႈ ဝီႇရိယပႃႇရမီႇ ပေႃးလီဝႃႈ ဢၼ်ၼႆႉ ႁဝ်းၵေႃႈ သမ်ႉၶိုၼ်းဢဝ် မိူဝ်ႈၵၢပ်ႈပၢၼ် ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇဢလွင်း ၸဝ်ႈမႁႃႇၸၼၵ မႃးတႅၵ်ႈၼိူင်းၼႆႉ တီႈဢၼ်သဵၼ်ႈတၢင်းသၢႆတၢင်း တီႈဢၼ်ႁဝ်းတေလုၺ်းၵႂႃႇၼၼ်ႉၼႃႇ ႁႂ်ႈႁဝ်းပေႃးမီးႁႅင်းၵမ်လင်းၸႂ်လႄႈ ၵိုင်ႇတၢၼ်ႇ တႃႇတေမီးမိုဝ်းလီၶႃလီယူႇၼၼ်ႉၵေႃႈ ႁဝ်းဝႃႈ ၼင်ႇႁိုဝ်လႄႈ ပိုၼ်းမၼ်းတေလီၵႂႃႇတၢင်းၼႃႈၼၼ်ႉၼႆႉ ႁဝ်းလူဝ်ႇႁဵတ်း။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉယဝ်ႉလႄႈၼႆ ၵႅၼ်ႇၸဝ်ႈၸင်ႇတေၵိၼ် ပိူၼ်ႈႁွင်ႉဝႃႈ ထူပ်းပၢတ်ႈ ထူပ်းပၢတ်ႈၼမ်ႉမၼ်းၼႆႉ ၵိၼ်ဢဝ်ထုၵ်ႇသႂ်ႇ ၵိၼ်ဢိမ်ႇဢိမ်ႇယဝ်ႉ။ ပေႃးလိူဝ်သေၼၼ်ႉယဝ်ႉၵေႃႈ ဢၼ်တီႈၶူဝ်းၼုင်ႈ တီႈမၼ်းၸဝ်ႈၼုင်ႈၼၼ်ႉၼႆႉၵေႃႈ ဢဝ်ၸုပ်ႉၼမ်ႉမၼ်းထူပ်းပၢတ်ႈၼႆႉ သင်ဝႃႈလုၺ်းၵႂႃႇ ပေႃးၶႂ်ႈယၢၵ်ႇမႃးၼႆ လူဝ်ႇၵိၼ်ၼၼ်ႉၼႃႇ လူဝ်ႇၸုပ်ႇၵိၼ်ၼမ်ႉမၼ်းမၼ်းၼၼ်ႉၼႃႇ မၼ်းၵေႃႈတေမီးႁႅင်းလုၺ်းၵႂႃႇ ထႅင်ႈၵေႃႈ ပိူဝ်ႈဝႃႈ ၼမ်ႉပၢင်ႇလၢႆႇၼႆႉ ၵိူဝ်မၼ်းၸဵမ်းၼႃႇ မၼ်းဢမ်ႇၸၢင်ႈၵိၼ်ၼႃႇ ၵိၼ်ဢမ်ႇလႆႈ။ ၼမ်ႉပၢင်ႇလၢႆႇၼႆႉ မၼ်းၸဵမ်းၵိူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မုင်ႈမွင်းၵႂႃႇတီႈမိူင်းမိထိလႃႇဝႃႈ ဢၼ်ၼႆႉ ယိူင်းၸူးထိုင်ဝႃႈ မိူင်းမိထိလႃႇ မီးတၢင်းလႂ်ၼေႃႈၼႆ မုင်ႈမွင်းႁၼ်ယဝ်ႉ။ ၵမ်းၼႆႉၵေႃႈ ၶိုၼ်ႈၵႂႃႇယူႇတီႈၼိူဝ်ႁိူဝ်းသၢင်ႇၽေႃး တီႈဢၼ်မၼ်းပဵၼ်ပၢႆသုတ်းၼၼ်ႉ ၶိုၼ်ႈၵႂႃႇ။ ၵမ်းၼႆႉ ပေႃးႁိူဝ်းသၢင်ႇၽေႃးၵူၼ်ႇၵႂႃႇယဝ်ႉၼႆၵေႃႈ ဢၼ်ၸႃႉမုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ် ႁႂ်ႈၽီၵေႃႉၼႆႉၸွႆႈ ၽႃႉၵေႃႉၼႆႉၸွႆႈၼႆ ၼႆႉပဵၼ်ယိူဝ်ႇပႃ ပဵၼ်ယိူဝ်ႇသတ်းၼမ်ႉပၢင်ႇလၢႆႇၵႂႃႇသဵင်ႈသဵင်ႈဢႃႈ။ ဢမ်ႇလိူဝ်ၵေႃႉ သတ်းပၢင်ႇလၢႆႇၵိၼ်ပႅတ်ႈသဵင်ႈသဵင်ႈ လိူဝ်သေၸဝ်ႈမႁႃႇၸၼၵ မၼ်းၸဝ်ႈၵေႃႈပူၼ်ႉၵႂႃႇ ၵွပ်ႈပိူဝ်ႈၵႂႃႇယူႇပၢႆယဝ်ႉၵေႃႈ ပၢႆမၼ်းၼႆႉၵေႃႈ တူၵ်းၵႆယဝ်ႉလႄႈ မၼ်းၸဝ်ႈၵေႃႈ ဢဵၼ်းဢၢၼ်းၼႆႉလႄႈ လုၺ်းတိၵ်းတိၵ်းၶႃႈၼႆႉ။ ယိူင်းၵႂႃႇတီႈမိူင်းမိထိလႃႇယဝ်ႉၵေႃႈ လုၺ်းၵႂႃႇတိၵ်းတိၵ်း။ ပေႃးဝႃႈလုၺ်းၵႂႃႇတိၵ်းတိၵ်း ၼႂ်းၶၢဝ်းတၢင်းယူႇ 7 ဝၼ်းလုမ်းလုမ်းဢႃႈ။ ၵမ်းၼႆႉ ပေႃးထိုင် 7 ဝၼ်း ဝၼ်းထူၼ်ႈ 7 မႃးယဝ်ႉၼႆၸိုင် သမ်ႉပဵၼ်ဝၼ်းဢုပူဝ်းသထ ၶိုၼ်ႈ 15 ၶမ်ႈလႄႈသင် လွင်ႈ 15 ၶမ်ႈလႄႈသင်ၼႆႉ ႁွင်ႉဝႃႈဝၼ်းဢုပူဝ်းသထ။ မၼ်းၸဝ်ႈၸင်ႇတေဝူၼ်ႉပၢၵ်ႇမၼ်းၸဝ်ႈလီလီယဝ်ႉၵေႃႈ ဢေႃႈ တင်ႈၸႂ်ဢထိထၢၼ်ႇ ပေႃးဝၢႆးဝၼ်းမႃး တေဢမ်ႇၵိၼ်ဢၼ်လႂ်ဢႃႈ တင်ႈဢဝ်ႁပ်ႉသိၼ်သီႇလပႅတ်ႇသဵၼ်ႈၼႆယဝ်ႉၵေႃႈ မၼ်းၸဝ်ႈၵေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵမ်းၼႆႉၸင်ႇတေမီး ၼၢင်းမၼီႇမဵၵ်ႉၶလႃႇ။ ၼၢင်းမၼီႇမဵၵ်ႉၶလႃႇၼႆႉ လႆႈၽွၼ်းလီတီႈၶုၼ်ၽီသီႇၸဝ်ႈ ယဝ်ႉၵေႃႈလႆႈယူႇႁၢင်ႈႁေႃဝႆႉ မီးပုၼ်ႈၽွၼ်းတႃႇတေမႃးတူၺ်းၼႂ်းၼမ်ႉမႁႃႇသမုတ်ႉတရႃႇဝႃႈ ၵူၼ်းၵေႃႉလႂ်တီႈဢၼ်မီးသိၼ်မီးထမ်း တေမီးပုၼ်ႈ လိုဝ်ဝႃႈတူၵ်းဢၼ်တၢင်းယၢပ်ႇၽိုတ်ႇၼႂ်းၼမ်ႉပၢင်ႇလၢႆႇၼႆႉၼႆ တေလႆႈမိူၼ်ၼၢင်းၼႆႉ တေမီးပုၼ်ႈၽွၼ်းတႃႇတေၸွႆႈလိူဝ်ၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈတႄႉတႄႉ မၼ်းလူဝ်ႇတူၺ်းယူႇၵူႈဝၼ်းၼင်ႇၵဝ်ႇ ၼၢင်းမၼီႇမဵၵ်ႉၶလႃႇၼၼ်ႉ။ ၵူၺ်းၵႃႈသမ်ႉလိုမ်းဢဝ် ၵမ်းၼႆႉ ၵုမ်ႇၵႃႈပျေႃႇယူႇၼႂ်းသုၶ တီႈဢၼ်လႆႈၸၢမ်ႇပူၺ်ႈၼၼ်ႉ ၵုမ်ႇၵၼ် ၽင်းၽဵင်း ႁဝ်းဝႃႈ ၽင်းၵူၼ်းၽွၼ်ႉၵူၼ်းပဝ်ႇပီႇ ဝႃႈမိူင်းၽီၵေႃႈမီးၼင်ႇၵဝ်ႇလူး။ ၼွၼ်းလူင်ၵေႃႈ ႁိူဝ်ႉ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းဢုပူဝ်းသထလူးၼႆႉ ၵဝ်လူဝ်ႇၵႂႃႇမုင်ႈမွင်းတူၺ်းၼႂ်းၼမ်ႉမႁႃႇသမုတ်ႉတရႃႇၵွၼ်ႇ ၸွင်ႇဝႃႈမီးၽႂ်ၶွင်ႈၶမ်ဝႆႉယူႇႁိုဝ်ၼေႃႈၼႆ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၸိုင်ၼႆ ၸင်ႇတေငႅၼ်းပိၼ်ႇမႃးၼိူဝ်ဢႃႇၵၢတ်ႇၵၢင်ႁၢဝ် ၸင်ႇတေမႃးႁၼ်ၸၢႆးမႁႃႇၸၼၵၼႆႉ တိုၵ်ႉလုၺ်းၼမ်ႉယူႇၼႃႇ။ လုၺ်းၼမ်ႉယူႇယဝ်ႉၵေႃႈ မၼ်းၼၢင်းၸင်ႇတေထၢမ်ဝႃႈ ဢေႃႈ ၸၢႆးဢိူၺ်း ၵွပ်ႈပိူဝ်ႈသင်လႄႈ ၵုမ်ႇၵႃႈလုၺ်းယူႇလႃႇ၊ တေလုၺ်းႁဵတ်းသင်လႃႇ၊ တေလုၺ်းၵႂႃႇတၢင်းလႂ်လႃႇ။ ဢေႃႈ ၶႃႈႁဝ်းတေလုၺ်းၵႂႃႇတၢင်းမိူင်းမိထိလႃႇ။ ယွၼ်ႉပိူဝ်ႈသင်လႃႇ မၼ်းၵေႃႈၸင်ႇတေၶႆႈလွင်ႈတၢင်း တီႈဢၼ်မၼ်းလုၺ်းၵႂႃႇၼၼ်ႉၵေႃႈ ပိူဝ်ႈဝႃႈမၼ်းပဵၼ်မိူင်းၵဝ်ႇၶွင်ပေႃႈ ယဝ်ႉၵေႃႈ ၼွင်ႉၸၢႆးပေႃႈၼႆႉ သမ်ႉၽိုၼ်ႉၶိုၼ်းၼႆလႄႈ ၶဝ်လႆႈဢွၵ်ႇပၢႆႈမႃးဝၢၼ်ႈမိူင်းဢေႃႈ။ သမ်ႉၶိုၼ်းတေၶႂ်ႈပွၵ်ႈၵႂႃႇ ဢဝ်ၶိုၼ်းဝၢၼ်ႈမိူင်းၸဝ်ႈၵဝ်ႇၼၼ်ႉ။ ပုပ်ႉၼႆႉၵေႃႈ ဢေႃႈ ၵွပ်ႈပိူဝ်ႈၼႆႁႃႉ ၸႂ်ႈဢေႃႈ။ မၼ်းသမ်ႉတေမီးဢထိပ်ႉပႄႇၽွၼ်းလီသင်လႃႇ ၸၢႆးဢိူၺ်း။ ၼမ်ႉပၢင်ႇလၢႆႇ ယႂ်ႇၵႂၢင်ႈပေႃးတၢၼ်ႇၼႆႉလႄႈ မဵဝ်းမၼ်းၵေႃႈဢမ်ႇၸႂ်ႈ။ ၸဝ်ႈႁဝ်း ၸၢႆးတေလုၺ်းၼမ်ႉလႄႈ တေၵႂႃႇထိုင်ၼႆႉ မၼ်းဢမ်ႇပဵၼ်လႆႈ၊ မၼ်းဢမ်ႇပဵၼ်လႆႈၼႆဝႃႈ။ ဢၼ်ပဵၼ်လႆႈ ဢမ်ႇပဵၼ်လႆႈတႄႉ ယႃႇပေဝႃႈၼႆဝႃႈ။ ၼႂ်းမိူဝ်ႈႁဝ်းယင်းတိုၵ်ႉမီးၶႃလီမိုဝ်းလီယူႇၼၼ်ႉ ဢၼ်ဝႃႈဢမ်ႇပဵၼ်လႆႈၼႆႉ မၼ်းတိုၼ်းဢမ်ႇမီး။ ပေႃးမိူဝ်ႈဢႃႇယုဢသၢၵ်ႈသၢႆၸႂ်ၼႆႉ ယင်းဢမ်ႇပႆႇသုတ်းသဵင်ႈတိူဝ်ႉၼႆႉ တိုၼ်းတေဢဵၼ်းဢၢၼ်းလုၺ်းဝႃႈတိၵ်းတိၵ်းၵၼ်ၼႃႇ။ ပဵၼ်ထိုင်တႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ ဝႃႈၼင်ႇၼၼ်ဝႃႈ။ လုၺ်းတိၵ်းတိၵ်းဢႃႉၼႆဝႃႈ။ ဢမ်ႇၶႂ်ႈႁႂ်ႈပိုၼ်းၸဝ်ႈၵဝ်ႇၼႆႉ ဢမ်ႇလီၼႆဝႃႈ။ မိူဝ်ႈဢၼ်ယင်းတိုၵ်ႉမီးၶႃလီ မိုဝ်းလီ ႁူလီ တႃလီယူႇတႄႉၵေႃႈ ၶႅၼ်းလိူဝ်တေယူႇမုင်ႈမွင်းသူးတွင်းၼႆလႄႈ ႁႂ်ႈၵေႃႉၼႆႉမႃးၸွႆႈၼႆ မၼ်းၵေႃႈဢမ်ႇပဵၼ်လႆႈ။ ၵွပ်ႈပိူဝ်ႈႁဝ်းယင်းမီးၶႃလီမိုဝ်းလီယူႇၵေႃႈ တေဢဵၼ်းဢၢၼ်းလုၺ်းႁိုင်ပေႃးထိုင်ၽင်ႇ ဝႃႈၸိူင်ႉၼၼ်ဝႃႈ။ ပေႃးမုင်ႈမွင်းသူးတွင်းၵႃႇမူဝ်တႄႉ မၼ်းၵေႃႈမိူၼ်ၼင်ႇၵူၼ်းတီႈမႃးၸွမ်းၵၼ်ၼႂ်းႁိူဝ်းၼၼ်ႉၼႃႇ ၼႆဝႃႈ။ ၶဝ်မုင်ႈမွင်းသူးတွင်း ႁႂ်ႈၵေႃႉၼႆႉၸွႆႈ ၵေႃႉၼၼ်ႉၸွႆႈ ၽီၽႃၸွႆႈ ၵေႃႉၼႆႉၸွႆႈ ၵေႃႈၽႂ်ဢမ်ႇၸွႆႈလႆႈၼင်ႇၵဝ်ႇ။ ၵမ်းလိုၼ်းသုတ်းမႃးၵေႃႈ သမ်ႉပဵၼ်ယိူဝ်ႇပႃ ယိူဝ်ႇသတ်းတင်းလၢႆၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈပိုၼ်းၸဝ်ႈၵဝ်ႇဢမ်ႇလီဝႃႈ မိူဝ်ႈယင်းတိုၵ်ႉမီးၶႃလီမိုဝ်းလီယူႇၼၼ်ႉ ဢဵၼ်းဢၢၼ်းၼႆႉ တိုၼ်းတေလူၺ်းႁႂ်ႈႁွတ်ႈထိုင်ၽင်ႇ။ ဢၼ်ထိုင် ထိုင်တႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ၊ ဢၼ်ႁွတ်ႈ ဢမ်ႇႁွတ်ႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ၊ ၶႅၼ်းလိူဝ် ဢမ်ႇႁဵတ်းသင်လႃးလႃးၼႆႉ။ ပေႃးတေဝႃႈၵႂႃႇၵေႃႈ မၼ်းၼမ်ၵႂႃႇ ႁဝ်းဝႃႈ ဢဝ်ပွတ်းပွတ်းဢွၼ်ႇဢွၼ်ႇၵူၺ်းၼင်ႇၵဝ်ႇ။ ၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉ ၽြႃးပဵၼ်ၸဝ်ႈႁဝ်း မိူဝ်ႈၵၢပ်ႈပၢၼ်ပဵၼ်ၸဝ်ႈမႁႃႇသၼၵၼႆႉ ပဵၼ်ၼင်ႇၼၼ်ၼေႃႈ။ ထၢမ်ၵၼ်ၵႂႃႇ တွပ်ႇၵၼ်မႃးၵေႃႈ လၢႆၶေႃႈလၢႆၵမ်း မၼ်းၵေႃႈဢမ်ႇပေႉဝႃႈ မူတ်းမူတ်းသဵင်ႈသဵင်ႈ။ မၼ်းတေပဵၼ်ဢၼ်ႁေႃးတြႃးပႅတ်ႈ မၼ်းဢမ်ႇၸႂ်ႈပဵၼ်ၼင်ႈတြႃး။ တေႃႇတႄႉဢဝ်မႃး မွၵ်ႇၸီႉၼႄ ဢိတ်းဢွၼ်ႇဢွၼ်ႇ ႁႂ်ႈႁဝ်းပေႃးမီးႁႅင်းၸႂ် တႃႇဢၼ်ႁဝ်းတေၵျၢင်ႉၵမ်ၵႂႃႇ။ တေႃႈၼင်ႇတူဝ်ႁဝ်းၼင်ႈယူႇ ႁဝ်းယင်းဢမ်ႇလႆႈလူၺ်းၼမ်ႉ ႁဝ်းယင်းဢမ်ႇလႆႈယူႇၼႂ်းၽူၼ် ၼႂ်းၽႃႉ ၼႂ်းလူမ်းသင် ၼင်ႈလပ်းတႃယၵ်ႉတူၺ်း 2 ၼႃႇ 2 ၸူဝ်ႈမူင်း ဝၼ်းလႂ်သီႇပွၵ်ႈၵူၺ်း။ ဢၼ်ၼႆႉ ၸဝ်ႈမႁႃႇသၼၵၼႆႉ ပဵၼ်ဢဝ် 7 ဝၼ်း 7 ၶိုၼ်း ဢမ်ႇၸႂ်ႈဝႃႈယူႇလွၵ်ႇယူႇလၢႆ ၶႃၵေႃႈလူၺ်း မိုဝ်းၵေႃႈလူၺ်း ပဵၼ်ယူႇၸိူင်ႉၼၼ်ၵေႃႈ ယင်းဢမ်ႇပႆႇတၢႆလႄႈၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢမ်ၵၼ်ၵႂႃႇထၢမ်ၵႂႃႇမႃးၼႆႉ ၸိူင်ႉႁိုဝ်ၵေႃႈ ၶႃႈၸၢႆးလူၺ်းၼမ်ႉမႃး ၼႂ်းၶၢဝ်းတၢင်း 6 ဝၼ်း 7 ဝၼ်း လုမ်းလုမ်းၼႆႉ ယင်းဢမ်ႇႁၼ် မၼ်းၼၢင်း ဢၼ်ၼႆႉ မၼ်းၼၢင်းၼႆႉ ၸိုဝ်ႈၵေႃႈ တေဢမ်ႇပဵၼ်ၵူၼ်းထမ်ႇမတႃႇ ပဵၼ်ၼၢင်းၽီယဝ်ႉ။ ၸႂ်ႈဢေႃႈ။ ပေႃးဝႃႈ မိူဝ်းဢီးလူၵဝ်ၵေႃႈ ၸွႆႈၵဝ်လႄႈ၊ ပေႃးမိူဝ်းဢမ်ႇၸွႆႈၵဝ်ၵေႃႈ ဢမ်ႇပဵၼ်သင်၊ ၵဝ်ၵေႃႈ တေလူၺ်းယူႇၼၼ်ႉၼႃႇ ၼႆဝႃႈၼင်ႇၼၼ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၼၢင်းမၼီႇမဵၵ်ႉၶလႃႇၼႆႉ ၸင်ႇတေဢုမ်ႈႁွပ်ႇဢဝ် ၸဝ်ႈမႁႃႇသၼၵၵေႃႈ ဢုမ်ႈဝႆႉၼိူဝ်ၶႅၼ်မၼ်းၸဝ်ႈ မိူၼ်ၼင်ႇမႄႈဢုမ်ႈလုၵ်ႈဝႃႈ။ ပေႃးၸိူင်ႉၼၼ်ယဝ်ႉၵေႃႈ ပိူဝ်ႈဝႃႈ ၸဝ်ႈမႁႃႇသၼၵၼႆႉ လူၺ်းၼမ်ႉမႃး ၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်း လုမ်းလုမ်းၼႆႉ ႁိူဝ်ႉမွႆႈၼႃႇဝႃႈ။ ၵေႃႈၼႆ သမ်ႉၵႂႃႇတုမ်ႉတိူဝ်ႉသႂ်ႇ ၼၢင်းၽီၼႃႇ မၼ်းဢူၼ်ႈဢွၼ်ႇဝႆႉလူး မိူၼ်ၼင်ႇယုင်းၵုၺ်ဝႃႈ။ ၵေႃႈၶႂ်ႈလပ်းၶႂ်ႈၼွၼ်းမႃးၵေႃႈ ၼွၼ်းပႅတ်ႈလႄႈၵေႃႈ ၼၢင်းၽီၼႆႉ ၸင်ႇလႆႈဢဝ်ၵႂႃႇဝႆႉတီႈသူၼ်သိူဝ်းၼၼ်ႉၼႃႇ။ ဢၼ်ၼႆႉတႄႉၵေႃႈ မၼ်းတေသိုပ်ႇၶၢဝ်းတၢင်းၵႂႃႇၼမ်။ ဢၼ်ၼႆႉႁဝ်းဝႃႈ ပေႃးမႃးဝူၼ်ႉလွင်ႈၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ်ၸဝ်ႈမႁႃႇသၼၵၼႆႉ ၵိူတ်ႇမႃးပဵၼ်ၽဝၸၢတ်ႈပၢၼ်လႂ် ပဵၼ်သတ်းၵေႃႈယဝ်ႉ ပဵၼ်ၵူၼ်းၵေႃႈယဝ်ႉၼႆႉ ၽြႃးပဵၼ်ၸဝ်ႈၼႆႉ ပေႃးဝႃႈယင်းတိုၵ်ႉမီးႁူမီးၶႃမီးမိုဝ်းယူႇတႄႉၵေႃႈ ႁဵတ်းယူႇတိၵ်းတိၵ်းဢႃႈ တင်းဢဵၼ်းဢၢၼ်းတင်းၼႃႇၼႆႉ တေဢမ်ႇႁႂ်ႈမၼ်းလူႉ တေဢမ်ႇႁႂ်ႈမီးၸိုဝ်ႈသဵင်တီႈဢမ်ႇလီၼၼ်ႉ ၼင်ႇႁိုဝ်လႄႈ ပိုၼ်းၸဝ်ႈၵဝ်ႇတေဢမ်ႇလီၼႆႉ တိုၼ်းဢမ်ႇႁဵတ်းလႃးလႃး။ မိူဝ်ႈယင်းတိုၵ်ႉမီးၶႃမီးႁူမီးတႃယူႇ ယင်းတိုၵ်ႉႁဵတ်းလႆႈယူႇၼႆတႄႉၵေႃႈ မၼ်းၸဝ်ႈတေဢဝ်မိုဝ်းၵႂႃႇ ဢဝ်မိုဝ်းၵႂႃႇလႄႈ ဢဝ်ၶႃၵႂႃႇ ၶႃၵႂႃႇလႄႈ ဢဝ်မိုဝ်းၵႂႃႇၼႆ ႁဝ်းဝႃႈပိူင်တႅၵ်ႈမၼ်း။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵႃႈ တင်းႁတ်းႁတ်းႁၢၼ်ႁၢၼ် ၽြႃးပဵၼ်ၸဝ်ႈၼႆႉ ပဵၼ်တၢၼ်ႇၼႆႉ တီႈၵေႇသုတ်းမၼ်းတႄႉ ႁဝ်းဝႃႈလႆႈမွၵ်ႈၶီႈလဵပ်ႈတိၼ်ၽြႃးပဵၼ်ၸဝ်ႈၵေႃႈ ယင်းလီဢႃႈ။ ႁဝ်းဝႃႈ ဢမ်ႇလူဝ်ႇလူၺ်းၼမ်ႉတိူဝ်ႉ ႁဝ်းဝႃႈ ႁဵတ်းတြႃးဝႆႉၼင်ႇၵဝ်ႇ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ ဢၼ်ၼႆႉၵေႃႈ ႁဝ်းဝႃႈ ပေႃးယိူင်းဢၢၼ်းတူဝ်ၼႆႉၼႆၸိုင် ဢၼ်ဝႃႈဢမ်ႇႁွတ်ႈဢမ်ႇၸွတ်ႇဢမ်ႇထိုင်ၼႆႉ တိုၼ်းဢမ်ႇမီးလႃးလႃး။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၸဝ်ႈပႃႇရမီႇ ဢမ်ႇမီးသြႃႇသုမႃး ဢမ်ႇမီးၵူၼ်းသင်ႇၵူၼ်းသွၼ် ပဵၼ်တူဝ်ၸႂ်ၸဝ်ႈၵဝ်ႇ သွၼ်တူဝ်ၸႂ်ၸဝ်ႈၵဝ်ႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈသူသူ ၵေႃႈၵူႈသူသူၼႆႉ တေလႆႈႁဵတ်းႁၢဝ်ႁင်းၵူၺ်းၼႆ တေဢမ်ႇမီးသြႃႇသုမႃး။ ဢၼ်ၼႆႉတႄႉ ႁဝ်းဝႃႈ ႁဝ်းတဵမ်ထူၼ်ႈယဝ်ႉၼႃႇ။ ႁဝ်းဝႃႈ တြႃးၽြႃးပဵၼ်ၸဝ်ႈၵေႃႈမီး မီးတဵမ်ပီၵႂႃႇသဵင်ႈသဵင်ႈ သႃႇသၼႃႇႁဝ်းၵေႃႈ လႆႈမႃးထူပ်းၺႃး ၵူၼ်းဢၼ်ၸီႉမွၵ်ႇၼႄသဵၼ်ႈတၢင်းသၢႆတၢင်းႁဝ်းၵေႃႈ လႆႈမႃးထူပ်းၺႃး လႆႈဝႃႈ ႁဝ်းၼႆႉတဵမ်ထူၼ်ႈလီငၢမ်း မိူၼ်ၼင်ႇတူၼ်ႈမႆႉတီႈၽြႃးပဵၼ်ၸဝ်ႈပုၵ်ႇဝႆႉလီယဝ်ႉ မၢၵ်ႇမႆႉမၼ်းသုၵ်းယဝ်ႉ ႁဝ်းထိုင်တီႈတႃႇတေဝိတ်းဢဝ်ၵိၼ်ၵူၺ်းတႄႉၵေႃႈ ပေႃးႁဝ်းဢမ်ႇႁတ်းၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ။ ၼႆႉ ႁဝ်းသမ်ႉၶိုၼ်းဢဝ်ၼႆႉသႂ်ႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်း။ ၵူၼ်းႁေႃႈပၼ်ၵေႃႈမီး ဢမ်ႇလူဝ်ႇၵူဝ်ႁၢင်ႈဢႃႈ ယူႇၼႂ်းႁိူဝ်းလမ်းလဵဝ်ၵၼ်ၼႃႇ ႁဝ်းဝႃႈ။ ပေႃးယူႇႁင်းၵူၺ်းၼႆႉ မိူၼ်ၼင်ႇၼမ်ႉၵႄးလႆၶဝ်ႈၸူးၼမ်ႉမႄႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵႃႈၸူဝ်ႈမၼ်းတေလႆ ယူႇယူႇ ပိူၼ်ႈမႃးပၢၼ်ႈဢဝ်ၵႂႃႇႁဵတ်းသူၼ်ပိူၼ်ႈၼႆသင် ပိူၼ်ႈဢဝ်ပၢၼ်ႈ ၵႂႃႇႁဵတ်းၼမ်ႉပိူၼ်ႈၼႆသင် ပိူၼ်ႈၵႂႃႇႁဵတ်းႁႆႈႁဵတ်းၼႃးပိူၼ်ႈသင် မၼ်းၵိုင်ႉၵၢင်ႉၶဝ်ႈမႄႈၼမ်ႉၵမ်းလဵဝ်။ ၼမ်ႉၵႄးဢၼ်ဝႃႈၼႆႉ ၵႃႈၸူဝ်ႈတေလႆၶဝ်ႈၸူးၼမ်ႉမႄႈၼႆႉ တေႃႇတေႃႇၼင်ႇၵဝ်ႇ။ တေႃႈၼင်ႇၼမ်ႉမႄႈ မိူဝ်ႈလဵဝ်ပိူၼ်ႈယင်းႁဵတ်းၽၢႆႁဵတ်းသင်ယူႇၼင်ႇၵဝ်ႇ။ မၼ်းငၢႆႈငၢႆႈတေႃႇတေႃႇ။ ပေႃးမၼ်းၵႂႃႇဢမ်ႇသင်ႇထုၵ်ႇသင်ႇမဵဝ်းမၼ်းၼႆၵေႃႈ ဢမ်ႇၸႂ်ႈမဵဝ်းမၼ်းၼႆၵေႃႈ တေႃႈၼင်ႇယူႇၼိူဝ်ၼမ်ႉမႄႈၼႆၵေႃႈ ယင်းဢမ်ႇႁွတ်ႈထိုင်ၼမ်ႉပၢင်ႇလၢႆႇငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁဝ်းပေႃးမီးႁႅင်းၸႂ် ၵမ်လင်းၸႂ် တႃႇတေၵျၢင်ႉတိုဝ်းၵမ်ၵႂႃႇတၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈလႄႈဝႃႈ ဝီႇရိယ တၢင်းႁတ်းႁၢၼ်ၵေႃႈဝႃႈ ဢထိထၢၼ်ႇၵေႃႈဝႃႈ တၢင်းၶတ်းၸႂ်ၵေႃႈဝႃႈ တီႈဢၼ်ႁဝ်းသိုပ်ႇၼင်ႈဝိပသ်သၼႃႇၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းလုမ်းလုမ်းၼႆႉ ၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ယႃႇပေၵုမ်ႇၵႃႈၵႃႈ ၶၢင်ႉၶမ်ဝႆႉ တၢင်းၼႂ်းတၢင်းၼွၵ်ႈ၊ ယႃႇပေၸူမ်လွင်ႈတၢင်းတႂ်ႈ၊ ယႃႇပေႁႅင်ႈဝႆႉၼိူဝ်ၶႃႈ၊ ယႃႇပေႁႂ်ႈပိူၼ်ႈဢဝ်ဢွၵ်ႇၵႂႃႇ။ သိုပ်ႇၶၢဝ်းတၢင်းဢၼ်လႂ်ၵႂႃႇတိၵ်းတိၵ်း ပဵၼ်သင်မႃးၵေႃႈယဝ်ႉယႃႇ ယႃႇပေၵူဝ်လွင်ႈတၢင်း တုၵ်ႉၶၶၢၼ်ၸႂ်ၼႆႉ။ ပေႃးႁဝ်းယိူၼ်ႉယၢပ်ႇၵေႃႈ ႁဝ်းတေသႃႇ၊ ပေႃးႁဝ်းယိူၼ်ႉတုၵ်ႉၶလႄႈၵေႃႈ ႁဝ်းတေထိုင်သုၶ မၢၼ်ႇမၢၼ်ႇ။ မိူၼ်ၵမ်ၵူၼ်းထဝ်ႈဝႃႈ မိူဝ်ႈၵွၼ်ႇၼၼ်ႉၼႃႇ ယိူၼ်ႉဢဝ်လႄႈ တၢင်းယၢပ်ႇတၢင်းၽိုတ်ႇ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈယင်းတိုၵ်ႉႁဵတ်းတိုၵ်ႉႁႃလႆႈယူႇၼၼ်ႉ ႁဵတ်းဢဝ်တိၵ်းတိၵ်းလႄႈ ပေႃးဝၢႆးမႃးထဝ်ႈၵႄႇမႃးၼႆႉ တေပျေႃႇ။ ပေႃးၵုမ်ႇၵႃႈဢမ်ႇႁဵတ်းဢမ်ႇႁႃ ယူႇဝဝ်ၵိၼ်ဝၢင်း မိူၼ်ၼင်ႇတူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇမႃးသုၵ်ႈၼႃႈသီၶဵဝ်ႈ ႁဵတ်းၸိူင်ႉၼႆယူႇတိၵ်းတိၵ်း ဢမ်ႇႁဵတ်းဢမ်ႇႁႃတိၵ်းတိၵ်းၼႆၸိုင် ၼႆၵေႃႈ ႁဝ်းတေသုမ်းလွၵ်ႇသုမ်းလၢႆး ဝၢႆးသေမႃး ႁဝ်းတေၵိုတ်းၽိတ်း ဢမ်ႇမီးဢၼ်လႂ်တေၵႂႃႇၸွမ်းႁဝ်းလႆႈ ႁဝ်းတေၵိုတ်းမႆႈပၢႆးလင်။ ၸွင်ႇတေဝႃႈ မိူဝ်ႈႁဝ်းယင်းတိုၵ်ႉမီးၶႃလီမိုဝ်းလီယူႇ ယင်းတိုၵ်ႉမီးႁူလီယူႇ ႁူႁဝ်းၵေႃႈၸၢင်ႈထွမ်ႇယူႇတြႃး တႃႁဝ်းၵေႃႈၸၢင်ႈယၵ်ႉတူၺ်းယူႇ ႁဝ်းယင်းမီးၶႃမီးမိုဝ်း ႁဝ်းယင်းၼင်ႈတြႃးလႆႈယူႇၼႆၸိုင် ၼႆႉႁွင်ႉဝႃႈ ပႃႇရမီႇၼႆႉတဵမ်ယဝ်ႉ ထူၼ်ႈယဝ်ႉ။ ၵူၺ်းၵႃႈ ႁဝ်းတေႁတ်းႁႃႉ ဢမ်ႇႁတ်းႁႃႉ ဢၼ်ၼႆႉမၼ်းမီးတီႈႁဝ်း။ ပေႃးႁဝ်းႁတ်းၵေႃႈ မၼ်းတေႁွတ်ႈၸွတ်ႇထိုင်ယူႇ ဢမ်ႇၸႂ်ႈဝႃႈယူႇႁင်းၵူၺ်းလူး။ ဢၼ်ၼႆႉႁဝ်းမိူၼ်ၼင်ႇၶီႇႁိူဝ်းလမ်းလဵဝ်လႄႈ ၵႂႃႇၸွမ်းၵၼ်ၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ လုမ်းလုမ်းၼႆႉ ဢၼ်ၼႆႉလႆႈဝႃႈပဵၼ်ပိင်ႇၺႃႇထိၵၵွၼ်ႇၼင်ႇၵဝ်ႇ။ ဢၼ်သၢင်ႈၼမ်လိူဝ်ၼႆႉ သမ်ႉမီးထႅင်ႈ။ ဢၼ်သၢင်ႈၼမ်လိူဝ်ၼႆႉ ႁွင်ႉဝႃႈ ဝီႇရိယထိၵ သတ်ႉထႃႇထိၵ။ ဝီႇရိယထိၵၼႆႉ တေလႆႈသၢင်ႈပႃႇရမီႇယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ သတ်ႉထႃႇထိၵၼႆႉ တေလႆႈသၢင်ႈပႃႇရမီႇယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ၼႆႉ ႁဝ်းဝႃႈလႆႈမႃးထူပ်းၺႃး ၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်ပိင်ႇၺႃႇထိၵ။ ပေႃးႁဝ်းႁတ်းႁတ်းႁၢၼ်ႁၢၼ်ၼႆၵေႃႈ ႁဝ်းၵေႃႈတေၵႂႃႇၸွမ်းၽြႃးပဵၼ်ၸဝ်ႈၵေႃးတမ။ ၸင်ႇၼႆဝႃႈ ၵၢၼ်သၢင်ႈပႃႇရမီႇ 10 ပႃး 10 ပိူင်ၼႆႉ သမ်ႉၸႅၵ်ႇၽႄပဵၼ် 30။ 30 ၼႆႉပဵၼ်သင်၊ တသပႃႇရမီႇ၊ တသဢုပပႃႇရမီႇ၊ တသပရမတ်ႉထပႃႇရမီႇ မဵဝ်းလႂ် 10 10 မႃးပွင်းပဵၼ် 30 ၼႆႉ။ တသပႃႇရမီႇ ၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈ ဢုၵ်ႉၸႃႇငိုၼ်းၶမ်း ႁႆႈၼႃးသူၼ် မႃႉဝူဝ်းၵႂၢႆး ၸိူဝ်းၼႆႉ ႁွင်ႉဝႃႈ ဢုၵ်ႉၸႃႇတၢင်းၼွၵ်ႈၼႆႉ လူႇပၼ်လႆႈသဵင်ႈသဵင်ႈ။ တသဢုပပႃႇရမီႇ ဢဝ်တင်ႈတႄႇ ၸိၵ်းႁူဝ်တေႃႇပၢႆတိၼ် ပိူၼ်ႈၶႂ်ႈလႆႈတႃ ၶွၵ်းတႃပၼ် ပိူၼ်ႈၶႂ်ႈလႆႈ ဢၼ်လႂ်ၵေႃႈယဝ်ႉ ၼႂ်းဢင်ႇၵႃႇၶွင်တူဝ်ၸဝ်ႈၵဝ်ႇၼႆႉ ယွမ်းၸုၼ်ႉၼႆလႄႈပၼ်ၼႃႇ။ ၽြႃးပဵၼ်ၸဝ်ႈႁဝ်း လုၵ်ႈလႄႈသင် မေးလႄႈသင် ၸုၼ်ႉပၼ်လႆႈသဵင်ႈသဵင်ႈ။ ဢၼ်ၼႆႉႁွင်ႉဝႃႈ တသဢုပပႃႇရမီႇ။ တသပရမတ်ႉထပႃႇရမီႇ သင်ဝႃႈပိူၼ်ႈၶႂ်ႈလႆႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼႆၵေႃႈ ၶွၵ်းပၼ်လႆႈ။ ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ၼႆႉမႃးႁူပ်ႉၸူး ႁွင်ႉဝႃႈ ပႃႇရမီႇ 10 ပိူင် 10 ပႃး။ ၵူၺ်းၵႃႈ ၵႃႈပၢၼ်ၽြႃးပဵၼ်ၸဝ်ႈႁဝ်းတႄႉၵေႃႈ မၼ်းတေလႆႈမီး မႁႃႇသႃႇဝၵ ဢၵ်ႉၶရသႃႇဝၵ ဢၼ်ၼၼ်ႉတႄႉ တေလႆႈႁူမ်ႈသၢင်ႈပႃႇရမီႇၸွမ်းမၼ်းၸဝ်ႈ 100,000 ၵမ်ႇၽႃႇ။ ဢၼ်ႁဝ်းဝႃႈၼႆႉ ပဵၼ်ပၵတိသႃႇဝၵတႄႉ ဢမ်ႇလူဝ်ႇ။ ပေႃးႁဝ်းမႃးထူပ်းၺႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယဝ်ႉ ၼိုင်ႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ၊ သွင် ႁဝ်းသမ်ႉလႆႈမႃးထူပ်းၺႃးသႃႇသၼႃႇၵေႃႈဝႃႈ ၽြႃးပဵၼ်ၸဝ်ႈၵေႃႈဝႃႈ၊ သၢမ်မႃး ႁဝ်းသမ်ႉလႆႈမႃးထွမ်ႇၺႃးတြႃးသဵတ်ႈၸႃႇ၊ သီႇမႃး ႁဝ်းသမ်ႉမီးၸႂ်ယုမ်ႇယမ်သတ်ႉထႃႇ၊ ႁႃႈမႃး ႁဝ်းသမ်ႉလႆႈမႃးၵျၢင်ႉတိုဝ်းၵမ်တႄႉၼႆႉ ဢၼ်ၼႆႉႁႃႈပိူင် ပေႃးဝႃႈမၼ်းလႆႈမႃးတႄႉ မၼ်းယၢပ်ႇဢေႃႈ။ မိူၼ်ၼင်ႇႁဝ်းမႃးၼင်ႈတြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပွင်ႇဝႃႈႁဝ်းလႆႈတင်းႁႃႈပိူင်ယဝ်ႉ။ ႁဝ်းၵေႃႈပဵၼ်ၵူၼ်းယဝ်ႉလူး၊ သမ်ႉလႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယဝ်ႉလူး၊ သမ်ႉလႆႈမႃးထွမ်ႇတြႃးသဵတ်ႈၸႃႇယဝ်ႉလူး၊ သမ်ႉမီးၸႂ်ယုမ်ႇယမ်သတ်ႉထႃႇၶဝ်ႈမႃး၊ ပေႃးဢမ်ႇမီးသတ်ႉထႃႇၵေႃႈ ဢမ်ႇမႃးလႆႈၼင်ႇၵဝ်ႇ။ မႃးဢွၼ်ၵၼ်ၼၼ်ႉ 1-2 ၸူဝ်ႈမူင်းၼႆႉၵေႃႈ ပေႃးလႆႈထွမ်ႇလႆႈယိၼ်း မၼ်းၵေႃႈဢမ်ႇယၢမ်ႈႁဵတ်းၵေႃႈ ၵူဝ်ၼင်ႇၵဝ်ႇ။ ပေႃးဢမ်ႇႁတ်းႁတ်းတႄႉတႄႉ ဢမ်ႇမီးသတ်ႉထႃႇတႄႉၵေႃႈ ဢမ်ႇပႆႇႁတ်းၶဝ်ႈမႃးၼင်ႇၵဝ်ႇ။ မၼ်းၵေႃႈဢၢၼ်ႇႁူဝ်ပီမၼ်းၼေႃႈ၊ ပဵၼ်ပီ 2-3 ပီ 4-5 ပီၵေႃႈ ဢမ်ႇႁတ်းမႃးၸမ်ၼင်ႇၵဝ်ႇ ၵူဝ်ၼႃႇလီ။ လႄႈၵေႃႈ ပိူဝ်ႈဝႃႈႁဝ်းဢမ်ႇၵူဝ်ၵၼ်ၼၼ်ႉၼႃႇ ႁဝ်းၸင်ႇလႆႈဝႃႈ ႁွင်ႉဝႃႈမီးသတ်ႉထႃႇ။ ၵမ်းၼႆႉ ႁဝ်းသမ်ႉယုမ်ႇယမ် ၵျၢင်ႉတိုဝ်းၵမ်ၼႆႉ ၼင်ႈတူၵ်းသုၵ်းယူႇမိူဝ်ႈလဵဝ်ၼႆႉ ၼႆႉပွင်ႇဝႃႈ ႁဝ်းမီးၵၢၼ်ၵျၢင်ႉတိုဝ်းၵမ် ဢၼ်ယၢပ်ႇ ႁႃႈယၢပ်ႇၼႆႉ ႁဝ်းလႆႈဢဝ်ၼႃႇ။ ႁဝ်းသမ်ႉတေၵႂႃႇၼႄးယၢင်ႇထႅင်ႈ ပႃႇရမီႇ ဢမ်ႇမီး ဢမ်ႇတဵမ်ၼႆႉ ဢမ်ႇလူဝ်ႇၼႄးဢဝ်။ ႁဝ်းလူဝ်ႇၶတ်းၸႂ်လႄႈ ႁဵတ်းၵႂႃႇၵူၺ်း။ ၵွပ်ႈပိူဝ်ႈဝႃႈ ၵႃႈပၢၼ်ႁဝ်းႁႃး မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈ ၽြႃးပဵၼ်ၸဝ်ႈ ၵမ်းလိုၼ်းသုတ်းယဝ်ႉ။ ၽြႃးပဵၼ်ၸဝ်ႈ ၵမ်းလိုၼ်းသုတ်း ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ သူႇတီႈၼိုင်ႈၼၼ်ႉၼႆႉ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ မိူၼ်ၼင်ႇၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼႆႉ ၶၢဝ်းတၢင်း 29၊ ၵျၢင်ႉတုၵ်ႉၶၸရိယႃႇၼႆႉ ၶၢဝ်းတၢင်း 6 ပီ ယွမ်း 2 လိူၼ် လႆႈပဵၼ်မႃး သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ် 6 မူၼ်း။ ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရူဝ်းထ သမ်ႇမႃႇသမ်ႇပုတ်ႉထ။ ၵိလေႇသႃႇ 1500 ၵွႆပႅတ်ႈသဵင်ႈသဵင်ႈ ဢမ်ႇမီးဢႃႈ။ ၸဝ်ႈၸၢႆးသိတ်ႉထတ်ႉထၼႆႉ ဢမ်ႇမီးဢႃႈ။ ၶိုၼ်းပေႃႇၵိူတ်ႇၶိုၼ်ႈမႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ၼိပ်ႉပၢၼ်ႇတီႈဝႃႈ သဢုပတိသေႇသၼိပ်ႉပၢၼ်ႇ၊ ပဵၼ်ၼိပ်ႉပၢၼ်ႇလိပ်းဢႃႈ။ ဢၼ်ၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး။ ႁဝ်းၵေႃႈယင်းတိုၵ်ႉပဵၼ်သင်လႃႇ။ ၶဝ်ဝႃႈတႄႉၵေႃႈ ဢတ်ႉထၵထႃႇဝႃႈတႄႉၵေႃႈဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼၼ်ႉၼႆႉ လေႃးၵထမ်ႇတင်းမူတ်းတင်းသဵင်ႈ ဢဝ်တင်ႈတႄႇမိူင်းၽီ တေႃႇထိုင်မိူင်းသၢင်ၼႆႉ ၽႂ်ဢမ်ႇႁူႉဢမ်ႇမီးဝႃႈ။ ဢဝ်တင်ႈတႄႇမိူင်းၼႃးရၢႆးၼႆႉ ပေႃးယဵၼ်သီႇဝႆႉဝႃႈ ၾႆးဢၼ်လုၵ်ႉယူႇၼၼ်ႉၼႆႉ ပေႃးယဵၼ်ၵႂႃႇမူတ်းမူတ်း ပိုတ်ႇပႅတ်ႈသဵင်ႈသဵင်ႈဝႃႈ။ ပေႃးလႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈၼႆႉ ၽီၼႃးရၢႆးၸိူဝ်းၼၼ်ႉၵေႃႈ တေႃႇတႄႉလႆႈယုၵ်ႉမိုဝ်းလႄႈဝႆႈ။ ပေႃးဝႆႈၵမ်းၼိုင်ႈ ဝႃႈသမ်ႉပိၵ်ႉၶိုၼ်းၼႃႇ ဢမ်ႇႁၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈတေပဵၼ်ၼင်ႇၼၼ်ယဝ်ႉ၊ ႁဝ်းလႆႈမီးမိုဝ်းယုၵ်ႉဝႆႈလႄႈ ႁဝ်းလႆႈမႃးထူပ်းသႃႇသၼႃႇမိူဝ်ႈလဵဝ်ၼႆႉ ၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းဝႃႈၵေႃႈ ဢမ်ႇလႆႈထူပ်းလႆႈၺႃး။ ၵမ်းၼႆႉ သွင်မႃးၼႆႉ ၽြႃးပဵၼ်ၸဝ်ႈသူႇတီႈသွင် ႁွင်ႉဝႃႈ ၶၼ်ႇထႃႇၼိရူဝ်းထ သမ်ႇမႃႇသမ်ႇပုတ်ႉထ လႃႉၶၼ်ႇထႃႇပႅတ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ မီးၶၼ်ႇထႃႇၼႆႉ ပဵၼ်ၼိပ်ႉပၢၼ်ႇ။ ၸိူင်ႉတီႈတင်ႈသႃႇသၼႃႇဝႆႉ ၼႂ်း 5000 ပီ ၼႆႉ ႁဝ်းၶဝ်ႈမႃးၼႂ်း 2564 ယဝ်ႉ။ ဢၼ်ၼႆႉ ႁဝ်းၶဝ်ႈမႃးၶိုင်ပၢႆးလၢႆယဝ်ႉ။ ၵေႃႈႁဝ်းယင်းၵၢမ်ႇလီလႆႈမႃးထူပ်းယူႇသႃႇသၼႃႇ ပေႃးဝႃႈပဵၼ်ၽြႃးသူႇတီႈသၢမ် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ဢၼ်ၼႆႉ ႁဝ်းမႃးထူပ်းယူႇမိူဝ်ႈလဵဝ်ၼႆႉ ပေႃးသုတ်းၸူဝ်ႈၼႆႉၵေႃႈ ဢမ်ႇမီးယဝ်ႉ။ ယူႇလၢႆလႄႈ ႁဝ်းမႃးၺႃးၵၼ် ၼႂ်းၽဝၸၢတ်ႈပၢၼ်ၼႆႉ လႆႈဝႃႈမၼ်းပဵၼ်ၸၢတ်ႈလိုၼ်းသုတ်းၵေႃႈဝႃႈ ပဵၼ်ၸၢတ်ႈတႃႇႁဝ်းတေထူပ်းၺႃးၶိုၼ်းၼႆႉ မၼ်းယၢပ်ႇၼႃႇ။ ပေႃးႁဝ်းဢမ်ႇၶတ်းၸႂ်တႄႉ ႁဝ်းၵေႃႈတေလႆႈမီးဢဵၼ်ႁႅင်း မီးၵမ်လင်းၸႂ် ယႃႇပေလူင်တူဝ်လိုမ်းၶိင်း ယႃႇပေယူႇဝဝ်ၵိၼ်ဝၢင်း။ ႁဝ်းထၢင်ႇဝႃႈ ႁဝ်းတေဢမ်ႇထဝ်ႈၼႆႉ မၼ်းဢမ်ႇပဵၼ်လႆႈ၊ မၼ်းတိုၼ်းတေထဝ်ႈမၢၼ်ႇမၢၼ်ႇ။ ႁဝ်းဝႃႈ ႁဝ်းဢမ်ႇၸဵပ်းဢမ်ႇမႆႈ ဢမ်ႇၶႆႈဢမ်ႇၼၢဝ်ၼႆႉ မၼ်းတိုၼ်းဢမ်ႇပဵၼ်လႆႈ၊ မၼ်းတိုၼ်းတေၸဵပ်းတေမႆႈတေၶႆႈမၢၼ်ႇမၢၼ်ႇ။ ႁဝ်းဝႃႈ ႁဝ်းဢမ်ႇတၢႆလႆႈ ဢၼ်ဝႃႈၼႆႉ မၼ်းဢမ်ႇပဵၼ်လႆႈ၊ မၼ်းတိုၼ်းတေတၢႆယူႇမၢၼ်ႇမၢၼ်ႇ။ ဢၼ်ဝႃႈ ႁဝ်းတေဢမ်ႇၽၢတ်ႇယၢၼ်လႆႈၼၼ်ႉ မၼ်းဢမ်ႇပဵၼ်လႆႈ၊ မၼ်းတိုၼ်းတေလႆႈၽၢတ်ႇယၢၼ်မၢၼ်ႇမၢၼ်ႇ။ ဢၼ်ၼႆႉၵေႃႈ ပေႃးႁဝ်းလူင်တူဝ်လိုမ်းၶိင်း ႁဝ်းဝႃႈယင်းတိုၵ်ႉၼုမ်ႇယူႇ ဢမ်ႇပႆႇၸဵပ်းမႆႈၶႆႈၼၢဝ် ဢမ်ႇပႆႇတၢႆ ဢမ်ႇပႆႇမီးလွင်ႈတၢင်းၽၢတ်ႇယၢၼ်တိူဝ်ႉ ပေႃးႁဝ်းဝူၼ်ႉၸိူင်ႉၼၼ်ၼႆ ယူႇလူၺ်ႈၵႂၢမ်းပမႃႇတ လူင်လိုမ်းၼႆႉ ပေႃးပဵၼ်ၸိူင်ႉၼၼ်ၼႆ ႁဝ်းတေယူႇဝဝ်ၵိၼ်ဝၢင်း ယူႇၸရိူဝ်ႈၸရႃႇၵႂႃႇတိၵ်းတိၵ်း။ ၵၢင်တူဝ်ၵၢင်ၸႂ်ႁဝ်းၵေႃႈ ပေႃးဢမ်ႇႁဵတ်းႁႂ်ႈပွၵ်ႈ ၵုမ်ႇၵႃႈဢမ်ႇတူဝ်ႈဢမ်ႇတၼ်းယူႇတိၵ်းတိၵ်း။ ၼႆ ပွင်ႇဝႃႈ ပေႃးႁဝ်းဝႃႈဢမ်ႇတူဝ်ႈဢမ်ႇတၼ်း ဢမ်ႇပႆႇတၼ်းမိူဝ်းတိူဝ်ႉ ၶၢဝ်းယၢမ်းမၼ်းဢမ်ႇပႆႇလႆႈတိူဝ်ႉ မၼ်းဢမ်ႇပႆႇသၢင်ႇထုၵ်ႇတိူဝ်ႉ ပွင်ႇဝႃႈႁိုဝ်။ ဢေႃႈ မိူင်းၼိပ်ႉပၢၼ်ႇ မိူင်းၽီဢၼ်ဝႃႈၼၼ်ႉ ၶႃႈယင်းဢမ်ႇပႆႇတၼ်းမိူဝ်းၶႃႈ။ ၵူၺ်းၵႃႈ မိူင်းၼႆႉ မိူင်းဢပႄႇသီႇၽုမ်ႇမိဢၼ်ဝႃႈၼႆႉ ၶႃႈၽွမ်ႉတႃႇတေမိူဝ်းသေႇသေႇဢေႃႈ။ ဢၼ်ၼႆႉပွင်ႇဝႃႈၼင်ႇၼၼ်။ ဢၼ်ႁဝ်းဝႃႈဢမ်ႇတၼ်း ဢမ်ႇတၼ်းၼႆႉၵေႃႈ ပိူဝ်ႈဝႃႈ ၵၢၼ်ႁႃလဵင်ႉသႂ်ႇတွင်ႉသႂ်ႇသႆႈတႄႉၵေႃႈ မၼ်းတိုၼ်းမီးယူႇၵူႈၶိင်ႇၵူႈၶၢဝ်းယၢမ်း။ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်တႄႉ တေႃႇၼႆႉတေႃႇထိုင်ပေႃးတၢႆၵေႃႈ မၼ်းယဝ်ႉ ဢၼ်ႁႃလဵင်ႉတွင်ႉလဵင်ႉတူဝ်ၼႆႉ ႁႃလဵင်ႉသူပ်းလဵင်ႉတူဝ်ၼႆႉ မၼ်းယဝ်ႉ ဢမ်ႇသုတ်းဢမ်ႇသဵင်ႈႁႂ်ႈပွၵ်ႈ၊ မၼ်းပဵၼ်ၵၢၼ်တီႈဢမ်ႇယဝ်ႉႁႂ်ႈပွၵ်ႈဢႃႈ။ တိုၼ်ႇၸဝ်ႉမႃးၵေႃႈ လူဝ်ႇႁဵတ်းယူႇတိၵ်းတိၵ်းဢႃႈ။ ၵူၺ်းၵႃႈ ၵၢၼ်ဝိပသ်သၼႃႇၺၢၼ်ႇၼႆႉ မၼ်းပဵၼ်ၵၢၼ်တႃႇတေယဝ်ႉတူဝ်ႈ၊ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်တႃႇတူဝ်ၸႂ်ၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ႁဝ်းႁဵတ်းႁဝ်းၽိုၵ်းၵေႃႈ ႁဝ်းႁဵတ်းလႄႈ ပိူၼ်ႈတေလႆႈလီၵေႃႈဢမ်ႇၸႂ်ႈ၊ ႁဝ်းႁဵတ်းၵေႃႈ ႁဝ်းလႆႈလီၵူၺ်းၼင်ႇၵဝ်ႇ။ ႁဝ်းႁဵတ်းၼမ် ႁဝ်းပိူၼ်ႈတေလႆႈငိုၼ်းၶမ်းၼမ်ၵေႃႈဢမ်ႇၸႂ်ႈ၊ ႁဝ်းႁဵတ်းၼမ်ၵေႃႈ ႁဝ်းလႆႈၼမ်၊ ႁဝ်းႁဵတ်းၵႄႇၵေႃႈ ႁဝ်းလႆႈၵႄႇ၊ မၼ်းဢမ်ႇပၼ်ၵၼ်လႆႈ။ ပေႃးႁဝ်းႁဵတ်း ႁဝ်းသမ်ႉတေသဵင်ႈငိုၼ်းၼမ် တေလႆႈၸၢႆႇငိုၼ်းၼမ် တေလႆႈသဵင်ႈငိုၼ်းဢၢၼ်ႇ ႁူဝ်သႅၼ် သိပ်းသႅၼ် ပၢၵ်ႇသႅၼ်ၵေႃႈဢမ်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇပေႉတူဝ်ပေႉၸႂ်ႁဵတ်းၵူၺ်း။ ဢၼ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ ၵၢၼ်ဝိပသ်သၼႃႇၺၢၼ်ႇၼႆႉ မၼ်းပဵၼ်ၵၢၼ်တႃႇတူဝ်ၸႂ်ၸဝ်ႈၵဝ်ႇဢႃႈ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၼႆ ပေႃးလူဝ်ႇႁဵတ်းလႆႈတင်းၶိုၼ်းယဝ်ႉ။ ၽြႃးပဵၼ်ၸဝ်ႈဝႃႈၼႆ ဢၼ်ၼႆႉပဵၼ်ပုတ်ႉထဝႃႇၸႃႇ တီႈဝႃႈဝႆႉၼၼ်ႉ။ လွင်ႈတၢင်းတၢႆၼႆႉ ယႃႇပေၵူဝ်ဢႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးၶႂ်ႈတၢႆၼႆႉ ၽႆးၼႃႇ။ ပေႃးမၼ်းၶႂ်ႈတၢႆၼႆႉ မၼ်းဢမ်ႇတၼ်းႁူႉတူဝ်။ ဢၼ်ၵိူတ်ႇၼၼ်ႉ လီၵူဝ် လုၵ်ႈၶႃႈၵဝ်ၼႆဝႃႈ။ တုၵ်ႉၶၶၢၼ်ၸႂ်ၼႃႇ။ ၼႂ်းၶၢဝ်းတၢင်း 8 လိူၼ် 9 လိူၼ် 10 လိူၼ် လုမ်းလုမ်း ဢမ်ႇၶၢၼ်ၸႂ်ႁိုဝ်ၼႆ။ ပေႃးႁဝ်းလႆႈထွမ်ႇၺႃးတြႃး သဵတ်ႈၸႃႇ ႁူႉႁၼ်သၽေႃး ဝိပသ်သၼႃႇၺၢၼ်ႇၼၼ်ႉၼႆၸိုင် ယႃႇပေႁႂ်ႈမၼ်းတၼ်းပူၼ်ႉမိူဝ်ႈၽုၵ်ႈလႄႈ ဢဵၼ်းဢၢၼ်း ႁႂ်ႈမၼ်းပေႃးတိုင်းၶိုၼ်းတူၺ်းလူး မၼ်းတေပဵၼ်ႁိုဝ်။ ယႃႇပေႁႂ်ႈမၼ်းတၼ်းပူၼ်ႉမိူဝ်ႈၽုၵ်ႈလႄႈ မိူဝ်ႈၽုၵ်ႈၼႆႉ ႁႂ်ႈတေတၢႆၵေႃႈ ဢမ်ႇႁူႉလႆႈၼႃႇ။ ၼႆႉ ၵႂၢမ်းၽြႃးပဵၼ်ၸဝ်ႈႁဝ်း။ ဢမ်ႇၸႂ်ႈဝႃႈပဵၼ်ၵႂၢမ်းၽႂ်။ တြႃးတီႈမႃးမွၵ်ႇၵၢဝ်ႇၼႆႉၵေႃႈ မၼ်းဢမ်ႇၸႂ်ႈတြႃးပုၼ်ၸဝ်ႈၼင်ႇၵဝ်ႇ၊ မၼ်းပဵၼ်တြႃးၽြႃးပဵၼ်ၸဝ်ႈလႄႈ မႃးပၢၵ်ႈလႅင်းၼႄ ႁႂ်ႈပဵၼ်ၵႂၢမ်းတႆး ႁႂ်ႈပွင်ႇၸႂ်ၶဝ်ငၢႆႈငၢႆႈၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈပဵၼ်တြႃးပုၼ်ၸဝ်ႈ၊ ပဵၼ်တြႃးၽြႃးပဵၼ်ၸဝ်ႈသင်ႇသွၼ်ဝႆႉ။ ၼႆႉၵေႃႈ တေႃႇတႄႉ မေႃဢိတ်းမေႃဢွတ်းလႄႈ မႃးမွၵ်ႇမႃးၵၢဝ်ႇၼႄၵူၺ်းၼင်ႇၵဝ်ႇ။ မေႃၵေႃႈႁဵတ်းမိူၼ်ၼင်ႇမေႃ၊ ဢမ်ႇႁူႉႁဵတ်းမိူၼ်ၼင်ႇႁူႉၵူၺ်းၼင်ႇၵဝ်ႇ။ မၼ်းၵေႃႈ ဢမ်ႇၸႂ်ႈလိုၵ်ႉၶိုၵ်ႉယင်ၵႃႈႁိုဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁဝ်းပေႃးႁူႉၵႃႈၶၼ် ၼၼ်ႉၵေႃႈ ႁဝ်းဝႃႈ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆႉ ဢၼ်တီႈမၼ်းၸၢင်ႈယႃႉၵဝ်းႁဝ်း ၸၢင်ႈၼိတ်ႉၸႃႉႁဝ်းယူႇၼၼ်ႉ မၢင်ၽဝ်ႇမၢင်ပွၵ်ႈ ႁဝ်းမႃးၼင်ႈတြႃးယူႇၼႆၸိုင် ၸႂ်ႁဝ်းၵႂႃႇၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ယူႇတီႈၵျွင်းသမ်ႉၸႂ်တိတ်းႁိူၼ်း ယူႇတီႈႁိူၼ်းသမ်ႉၸႂ်တိတ်းၵျွင်း မၼ်းၵေႃႈဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၼႂ်းမိူဝ်ႈႁဝ်းၶဝ်ႈမႃးတီႈၵျွင်း ႁဝ်းၵေႃႈမိူၼ်ၼင်ႇလုၵ်ႈၽြႃးပဵၼ်ၸဝ်ႈ မိူၼ်ၼင်ႇ ပဵၼ်ဝုၼ်ၸဝ်ႈမိူၼ်ၵၼ် ၵူႈၵေႃႉၵူႈၵူၼ်းယူႇ။ ပဵၼ်ၵေႃႉဢၼ်ႁတ်းႁၢၼ်ယူႇ ၵူႈၵေႃႉၵူႈၵူၼ်းယူႇ။ ဢၼ်ဝႃႈမၼ်းယူႇ ႁွင်ႉဝႃႈ ၽိၵ်ႉၶုၼႆႉ၊ ၽိၵ်ႉၶုဢၼ်ဝႃႈၼၼ်ႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆ ၶႂ်ႈႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈ ၵၢၼ်ၵိူတ်ႇၵႄႇၸဵပ်းတၢႆ ၸင်ႇလႆႈႁွင်ႉဝႃႈပဵၼ်ၽိၵ်ႉၶု။ ဢမ်ႇၸႂ်ႈဝႃႈ ၼုင်ႈၽႃႈလိူင် ၽႃႈလမ် ၽႃႈလႅင် ၵူၺ်းဝႃႈပဵၼ်ၽိၵ်ႉၶု ပဵၼ်ၸဝ်ႈၸၢင်းၸဝ်ႈသၢင်ႇ ၸႂ်ႈ။ ဢၼ်ႁဝ်းမႃးၼင်ႈလပ်းတႃ ယၵ်ႉတႃ ယၵ်ႉတူၺ်းၶၼ်ႇထႃႇၼႆႉ ၼႆႉႁွင်ႉဝႃႈပဵၼ်ၽိၵ်ႉၶုသဵင်ႈသဵင်ႈ။ မၼ်းဢမ်ႇၸႂ်ႈဝႃႈ ၼုင်ႈၽႃႈလႄႈပဵၼ်ၽိၵ်ႉၶု။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းႁဵတ်းငၢၼ်းမႃး ႁဝ်းၵေႃႈယုမ်ႇယမ်ၵိူဝ်းလီၼိူဝ်ၽြႃး တြႃး သင်ႇၶႃႇ ပဵၼ်ၸိၵ်းပဵၼ်ၸွမ်ယဝ်ႉလႄႈသင်၊ ႁဝ်းၵေႃႈသမ်ႉလႆႈလူႇၶၼ်ႇထႃႇႁႃႈပိူင်ၵႂႃႇယဝ်ႉလႄႈသင်။ ၼႆႉၵေႃႈ ႁဝ်းလႆႈလူႇယဝ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးတေဝႃႈတႄႉ တူဝ်ႁဝ်းယင်းဢမ်ႇၸႂ်ႈၶွင်ႁဝ်းၼႃႇ၊ ဢၼ်လုၵ်ႈႁဝ်း လၢၼ်ႁဝ်း ဢုတ်ႉၸႃႇငိုၼ်းၶမ်းၶွင်ႁဝ်း လူတ်ႉၵႃးႁဝ်း ႁႆႈၼႃးသူၼ်ဝၢၼ်ႈမိူင်းႁဝ်းၸိူဝ်းၼၼ်ႉ ၶႅၼ်းၵႆယဝ်ႉ။ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်ၼၼ်ႉ။ ၸွင်ႇတေဝႃႈ ပေႃးၶႂ်ႈၵႂႃႇလူမ်လူမ်ငၢႆႈငၢႆႈၼႆၵေႃႈ တေလႆႈပဵၼ်ၽိၵ်ႉၶုၼႆ။ ပေႃးဝႃႈပဵၼ်ၽိၵ်ႉၶုယဝ်ႉၼႆ ႁဝ်းလူင်းႁိူဝ်းလမ်းလဵဝ် ႁဝ်းၵႂႃႇၸွမ်းၽြႃး။ ၽိၵ်ႉၶုၼႆႉၵေႃႈ ႁၼ်ၽေးၽႆးၵိူတ်ႇၵႄႇၸဵပ်းတၢႆ ဝတ်ႉၸွင်ႇၼၼ်ႉ မိူၼ်ၼင်ႇပဵၼ်တီႈဢၼ်ၽိုၵ်း တႃႇတေႁဵတ်းႁႂ်ႈပူၼ်ႉလွင်ႈတၢင်းၵိူတ်ႇၵႄႇၸဵပ်းတၢႆ။ ၽြႃးၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ ၶႂ်ႈဢွၵ်ႇပူၼ်ႉၵိူတ်ႇၵႄႇၸဵပ်းတၢႆလႄႈ ပဵၼ်ၽြႃး။ မၼ်းပဵၼ်ဢၼ်လဵဝ်ၵၼ် တင်းသၢမ်တူဝ်ၼႆႉ။ မိူၼ်ၼင်ႇႁဝ်းမႃးၵျၢင်ႉထိုဝ်ၵမ်တြႃးၼႆႉၵေႃႈ လွင်ႈတၢင်းလင် လွင်ႈတၢင်းႁေႃတၢင်းႁိူၼ်း လွင်ႈတၢင်းလုၵ်ႈတၢင်းလၢင်း လွင်ႈတၢင်းဢုတ်ႉၸႃႇငိုၼ်းၶမ်းၼႆႉ တေလႆႈၸုၼ်ႉပႅတ်ႈဢႃႈ တေလႆႈဝၢင်းပႅတ်ႈဢႃႈ။ ၼႂ်းၸူဝ်ႈၶၢဝ်းတီႈဢၼ်ႁဝ်းႁဵတ်းတြႃးၵႂႃႇၼႆႉ ယႃႇပေဢဝ်မႃးသႂ်ႇၼႂ်းမၢၵ်ႇႁူဝ်ၸႂ်။ ႁဝ်းႁဵတ်းဢၼ်လႂ်ၵေႃႈ ႁႂ်ႈႁဝ်းပေႃးပႃးၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းတြႃးၼႆႉၵေႃႈ ႁႂ်ႈႁဝ်းပႃးၸႂ်လွင်ႈတြႃး။ ပေႃးႁဝ်းႁဵတ်းလွင်ႈသူၼ်ၵေႃႈ ၶွင်ဝႃႈႁဵတ်းသူၼ်ၵေႃႈ ႁဝ်းလူဝ်ႇပႃးၸႂ်လွင်ႈသူၼ်။ ႁဝ်းပုၵ်ႇသူၼ်ယဝ်ႉၵေႃႈ ႁဝ်းတေႁဵတ်းႁိုဝ် ၼင်ႇႁိုဝ်မၼ်းတေ ႁဝ်းပုၵ်ႇၽၵ်းႁေႃ ပုၵ်ႇၶဝ်ႈ ၼင်ႇႁိုဝ်မၼ်းတေလႆႈၶႅမ်ႉ။ ႁဝ်းပုၵ်ႇၶဝ်ႈၶႄႇၸိူဝ်းၼႆႉ တေလႆႈလုမ်းလႃးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈလူဝ်ႇပႃးၸႂ်လွင်ႈၼၼ်ႉ။ ႁဝ်းပုၵ်ႇယူႇ ႁဝ်းသမ်ႉသုမ်းယူႇတႄႉၵေႃႈ မၼ်းတေပုၵ်ႇ ႁိူဝ်ႉမၼ်းလွင်ႈမၼ်းလၢႆၵူၺ်း။ ႁဝ်းပုၵ်ႇၶဝ်ႈၵေႃႈ သမ်ႉသုမ်းတိုၼ်း၊ ပုၵ်ႇၽၵ်းပုၵ်ႇယိူဝ်ႈၵေႃႈ သမ်ႉသုမ်းတိုၼ်း။ ပုၵ်ႇၶဝ်ႈၶႄႇၶဝ်ႈသင် တီႈလွင်ႈပၢႆးမၢၵ်ႈမီးၵေႃႈ သမ်ႉသုမ်းတိုၼ်း၊ ၵႃႉၵႃႉၵႃႉၶၢႆ သုမ်းတိုၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပွင်ႇၸႂ်လွင်ႈၵၢၼ်တီႈႁဝ်းႁဵတ်း။ ပိူၼ်ႈႁဵတ်းၵေႃႈ လႃႈလီႁဵတ်း၊ ပိူၼ်ႈၵႃႉၵေႃႈ လႃႈလီၵႃႉ၊ ပိူၼ်ႈပုၵ်ႇသွမ်ႈၵေႃႈ လႃႈလီပုၵ်ႇသွမ်ႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉလွင်ႈမၼ်းၼၼ်ႉၼႃႇ ႁဝ်းၵေႃႈသုမ်းယူႇတိၵ်းတိၵ်း။ ဢၼ်ၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ၊ တီႈဢၼ်ႁဝ်းမႃးႁဵတ်းတြႃးၼႆႉ ပေႃးႁဝ်းဢမ်ႇပွင်ႇၸႂ် ႁဝ်းဢမ်ႇႁူႉလွင်ႈတြႃးၼႆႉ ႁဝ်းၵေႃႈသုမ်းၼင်ႇၵဝ်ႇ။ ၼႆႉ ပေႃးႁဝ်းပွင်ႇၸႂ်လွင်ႈမၼ်းၼၼ်ႉတႄႉ ဢၼ်ဝႃႈ ၼိပ်ႉပၢၼ်ႇၼႆႉ မၼ်းၵႆ မၼ်းၵေႃႈ ပိုတ်ႇၽၵ်းတူဝႆႉသေႇသေႇ။ ပေႃးႁဝ်းႁတ်း ယဝ်ႉၵေႃႈ ပိူဝ်ႈၸိူင်ႉၼၼ်လႄႈ ဢၼ်ၶႂ်ႈဝႃႈတႄႉၼႆႉၵေႃႈ ႁဝ်းၼင်ႈတြႃးယၢၵ်ႈတူၺ်းယဝ်ႉၼႆႉ ႁဝ်းယႃႇပေၵႂႃႇဢဝ်လွင်ႈတၢင်းၵူႈၸိူဝ်ႉၵူႈလွင်ႈ၊ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇတူၺ်းတူဝ်တူၺ်းၸႂ်ႁဝ်းၵူၺ်း၊ ထိင်းတူဝ်ထိင်းၸႂ်ႁဝ်းႁႂ်ႈလႆႈ၊ ယႃႇပေဢဝ်လွင်ႈတၢင်ႇၸိူဝ်ႉတၢင်ႇလွင်ႈမႃးၼိပ်ႉၸၢၵ်ႈယႃႉၵဝ်းႁဝ်းတိၵ်းတိၵ်း။ ၵွပ်ႈပိူဝ်ႈဝႃႈ တႃႇဢၼ်တေၶီႇႁိူဝ်းၵႂႃႇလမ်းလဵဝ်ၵၼ်ၼၼ်ႉၼႆႉ တေလႆႈၸုၼ်ႉပႅတ်ႈသဵင်ႈသဵင်ႈ၊ တေဢမ်ႇလႆႈမီးဢၼ်လႂ်မႃးၵဵဝ်ႇၶွင်ႈ မိူၼ်ၼင်ႇ တီႈဝႃႈမႃးတင်ႈတႄႇမိူဝ်ႈၸဝ်ႉဢႃႈ ယူႇမိူၼ်ၼင်ႇ ဝုၼ်ၸဝ်ႈ ၵိၼ်ၵေႃႈယၢပ်ႇ ၵိၼ်ၵေႃႈၵႄႇ ၵိၼ်ၵေႃႈယၢပ်ႇ ယူႇၵေႃႈဝဝ် ႁဝ်းဝႃႈ ဢမ်ႇမီးပီႈမီးၼွင်ႉ ဢမ်ႇမီးဢၼ်သုၵ်ႉသၵ်ႉ ဢမ်ႇမီးလူဝ်ႇၵႂႃႇၵႃႉၵႂႃႇၶၢႆ ဢမ်ႇလူဝ်ႇၵႂႃႇဢုပ်ႇၵႂႃႇလၢတ်ႈ ဢမ်ႇလူဝ်ႇၵႂႃႇႁဵတ်းၵၢၼ်သင် ဢမ်ႇလူဝ်ႇၵႂႃႇႁႃလဵင်ႉတွင်ႉလဵင်ႉသႆႈသင် ထိုင်ၶိင်ႇၶၢဝ်းယၢမ်းမၼ်းမႃး ႁဝ်းလူဝ်ႇၵိၼ်ၵေႃႈၵိၼ် ထိုင်ၶိင်ႇၶၢဝ်းယၢမ်းၼၼ်ႉ ႁဝ်းလူဝ်ႇၼင်ႈ လူဝ်ႇၼင်ႈ ၶိင်ႇၶၢဝ်းယၢမ်းမႃး ႁဝ်းလူဝ်ႇလိုဝ်ႈ ႁဝ်းလူဝ်ႇလိုဝ်ႈ မိူၼ်ၼင်ႇဝုၼ်ၸဝ်ႈဢႃႈ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ၼႆ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းပႃးၸႂ်ၵၢၼ်ဢၼ်ၼၼ်ႉ၊ ႁဝ်းထွမ်ႇဢၼ်လႂ်ၵေႃႈ ႁႂ်ႈႁဝ်းပေႃးၶဝ်ႈၸႂ်ၵၢၼ်ဢၼ်ၼၼ်ႉ ႁွင်ႉဝႃႈ ယေႃးၼိသေႃးမၼသိၵႃႇရၼႆႉ။ ၵၢၼ်ထွမ်ႇၼႆႉၵေႃႈ လႆႈဝႃႈ ထွမ်ႇဢိတ်းဢိတ်းၼႆႉ ဢဝ်ထွမ်ႇလီလီၼႆႉ ထွမ်ႇၼမ်ၼမ် ႁႂ်ႈၶဝ်ႈၸႂ် လီလီၼႆႉ သမ်ႉဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆႉ ဢၼ်ၼႆႉထွမ်ႇ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းပဵၼ်ၽွၼ်းလီ တႃႇတူဝ်တႃႇၸႂ်ႁဝ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းႁဵတ်းၵႂႃႇၼႆႉ ပေႃးႁဝ်းဢမ်ႇႁူႉလွင်ႈမၼ်းၼႆၵေႃႈ လၢမ်းသီႇလၢမ်းႁႃႈၵေႃႈ မၼ်းဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁဝ်းတူၺ်းဢၼ်လႂ် ႁူႉဢၼ်လႂ် ႁႂ်ႈၶဝ်ႈၸႂ်ဢၼ်လႂ် ဢၼ်လႂ်ႁဝ်းတေမေႃဝၢင်းၽႃႈလႆႈ။ ၵွပ်ႈပိူဝ်ႈဝႃႈ ဢၼ်လႂ်လႂ်ၵေႃႈ မၼ်းဢမ်ႇၸၢင်ႈဢဝ်ၵႂႃႇၸွမ်းႁဝ်းလႆႈ၊ တေႃႈၼင်ႇတူဝ်ႁဝ်းၵေႃႈ ယင်းဢမ်ႇၸၢင်ႈဢဝ်ၵႂႃႇ။ ၸင်ႇတေဝႃႈ ပေႃးႁဝ်းၶႂ်ႈၵႂႃႇၸွမ်းၽြႃးပဵၼ်ၸဝ်ႈၵေႃႈ တေလႆႈၸုၼ်ႉသဵင်ႈသဵင်ႈ၊ ႁဝ်းဢဝ်ၽြႃးပဵၼ်ၸဝ်ႈပဵၼ်တူဝ်တႅၵ်ႈလႄႈ ၸုၼ်ႉၽူဝ် ၸုၼ်ႉမေး ၸုၼ်ႉလုၵ်ႈ ၸုၼ်ႉပေႃႈ ၸုၼ်ႉမႄႈ ၸုၼ်ႉဝၢၼ်ႈ ၸုၼ်ႉမိူင်း ၸုၼ်ႉငိုၼ်းၸၢၵ်ႈငိုၼ်းၶမ်း တင်းသဵင်ႈ လႅၵ်ႈဢဝ် သပ်ႉပၺ်ႇၺုတၺၢၼ်ႇၼၼ်ႉ လႅၵ်ႈဢဝ်ပဵၼ်ၽြႃးပဵၼ်ၸဝ်ႈၼၼ်ႉ တေလႆႈၸုၼ်ႉသဵင်ႈသဵင်ႈ။ ဝၢႆးသေၵႅၼ်ႇၸဝ်ႈလႆႈမႃးယဝ်ႉ သမ်ႉၶိုၼ်းမႃးၶျွတ်ႈၶိုၼ်း ပေႃႈၸဝ်ႈ မႄႈၸဝ်ႈ ၵူၼ်းၸဝ်ႈ ပီႈၼွင်ႉၸိူဝ်ႉၶိူဝ်းၸဝ်ႈၼင်ႇၵဝ်ႇ။ ဢၼ်ၼႆႉၸင်ႇတေဝႃႈ ဢဝ်ၵႂၢမ်းသင်ႇၵႂၢမ်းသွၼ်ၼႆႉလႄႈ လႅၵ်ႈဢဝ်။ မၼ်းဢမ်ႇၸႂ်ႈဝႃႈ ဢဝ်တူဝ်တီႈမၼ်းပဵၼ် ႁၼ်ႁၢင်ႈႁၼ်တူဝ်ၼႆႉ မၼ်းပဵၼ်ၸူဝ်ႈၶၢဝ်း။ ပေႃးယဝ်ႉ မၼ်းတေလူႉၵႂႃႇၼင်ႇၵဝ်ႇ၊ မၼ်းဢမ်ႇယဝ်ႉဢမ်ႇသုတ်းဢမ်ႇတူဝ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁဝ်းပေႃးဝၢင်းၽႃႈလႄႈ ဢတ်ႉတတၢင်းၼွၵ်ႈဢႃႈ၊ ပေႃးတေဝႃႈတႄႉတႄႉၵေႃႈ ယႃႇပေဢဝ်မႃးၸႂ်တိတ်းၸႂ်ၸပ်းၸႂ်ႁွႆ။ ပေႃးႁဝ်းဝၢင်းလႄႈ ဢတ်ႉတတၢင်းၼွၵ်ႈၼႆႉ ဢတ်ႉတတၢင်းၼႂ်းၼႆႉ မၼ်းဢမ်ႇၵႃႈႁိုဝ်၊ ႁဝ်းတေလႆႈႁတ်းၸုၼ်ႉၵႄႈ။ ဢတ်ႉတတၢင်းၼွၵ်ႈၼႆႉ မၼ်းႁဵတ်းႁႂ်ႈႁဝ်းၸႂ်ၽူင်ႉၸႂ်ပိဝ် ၸႂ်တိတ်းၸႂ်ၸပ်းၸႂ်ႁွႆယူႇတိၵ်းတိၵ်း။ ဢၼ်ၼႆႉ ဢၼ်တရၢႆႇတႄႉတႄႉ။ ၵွပ်ႈပိူဝ်ႈဝႃႈ ၵိလေႇသႃႇလူင်ၼႆႉ မၼ်းမီးတီႈတူဝ်ၼႆႉဢႃႈ၊ မၼ်းမီးတီႈပၢႆးဝူၼ်ႉ ပၢႆးၸဵၼ်းၸႃး ပၢႆးၽူင်ႉပၢႆးပိဝ်ၼႆႉ။ ၼိပ်ႉပၢၼ်ႇၵေႃႈ သမ်ႉမီးတီႈၼႆႈၼင်ႇၵဝ်ႇ။ ပေႃးမၼ်းၵိုတ်းမၼ်းဝႆႉၼႆၵေႃႈ ၼိပ်ႉပၢၼ်ႇၼႆႉ တႃႇတေၵိုတ်းမၼ်းၼႃႇ တႃႇတေဢမ်ႇႁႂ်ႈမၼ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်။ ၼိပ်ႉပၢၼ်ႇၵေႃႈ မီးတီႈၸႂ်၊ ၵိလေႇသႃႇလူင်ၼၼ်ႉၵေႃႈ မီးတီႈၸႂ်ၼင်ႇၵဝ်ႇ၊ မၼ်းဢမ်ႇမီးတီႈတူဝ်။ ပေႃးမီးတီႈၶႃၼႆၵေႃႈ တတ်းၶႃပႅတ်ႈ ဢမ်ႇလူဝ်ႇႁဵတ်းဢဝ်တြႃးလႆႈယဝ်ႉ။ ပေႃးမီးႁူဝ် တတ်းႁူဝ်ပႅတ်ႈ ပေႃးၵိလေႇသႃႇမီးတီႈႁူဝ် ဢမ်ႇလူဝ်ႇႁဵတ်းဢဝ်တြႃး။ ပေႃးဝႃႈမၼ်းမီးတီႈႁူဝ် တီႈၶႃ တီႈမိုဝ်းတႄႉ ပေႃးဝႃႈမၼ်းမီးတီႈမၢၵ်ႇႁူဝ်ၸႂ်ၼႆၵေႃႈ တိုတ်ႉမၢၵ်ႇႁူဝ်ၸႂ်။ သင်ဝႃႈမၼ်းမီးတီႈၼၼ်ႈ ၸွင်ႇတေဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၼၢမ်ႇ မၼ်းမီးတီႈၸႂ်။ ၵိလေႇသႃႇၼၼ်ႉၵေႃႈ သမ်ႉမီးတီႈၸႂ်ၼင်ႇၵဝ်ႇ။ ၸွင်ႇတေဝႃႈ မၼ်းမီးလွင်ႈပၢႆးဝူၼ်ႉ။ ပေႃးတေဝႃႈ ၸႂ်တီႈဢၼ်ႁၼ်ၼႆႉ မဵဝ်းၼိုင်ႈ၊ ၸႂ်တီႈဢၼ်ႁၼ်သမ်ႉ မဵဝ်းၼိုင်ႈ၊ ၸႂ်ဢၼ်ႁၼ်ၼႆႉ ႁွင်ႉဝႃႈၼၢမ်ႇ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းလႆႈမႃးထူပ်းၺႃးၽြႃးပဵၼ်ၸဝ်ႈ သမ်ႉတေမီးၶေႃႈလင်ႇလေႇသူင်သႆႇၼင်ႇၵဝ်ႇ။ သမ်ႉဝႃႈထူပ်းၽြႃးပဵၼ်ၸဝ်ႈ သမ်ႉပဵၼ်ႁိုဝ်လႃႇ။ ဢၼ်ဝႃႈသုတ်ႇတီႈသၢမ်ၼႆႉ ထမ်ႇမ ထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ဢၼ်ၼႆႉ ႁဝ်းဝႃႈလွင်ႈပရမတ်ႉ။ ပေႃးဢဝ်ဝႃႈ ပိၺ်ႇၺႃႇဝႃႈၵေႃႈ ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000၊ ႁုပ်ႈၸူးႁူဝ်ယဝ်ႉ မီးယူႇ 84,000။ ပေႃးဢဝ်တႃၼိူဝ်ႉတူၺ်း ပေႃးဢဝ်တႃၼႂ်းတူၺ်းၼႆႉ မၼ်းပဵၼ်ၼင်ႇၼၼ်။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ မၼ်းမီးဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်ၼႃႇ၊ ဢမ်ႇမီးလုၵ်ႈ ဢမ်ႇမီးလၢင်း ဢမ်ႇမီးႁေႃ ဢမ်ႇမီးႁိူၼ်း ဢမ်ႇမီးငိုၼ်းမီးၶမ်း ဢမ်ႇမီးႁႆႈမီးသူၼ် ဢမ်ႇမီးၽူဝ်မီးမေးသင်သေ ၸိူဝ်ႉသေလွင်ႈ။ ၼႂ်းမိူဝ်ႈမၼ်းဢမ်ႇမီးယဝ်ႉၵေႃႈ ႁဝ်းသမ်ႉတေဢဝ်မႃးဝူၼ်ႉႁဵတ်းသင်ၼႃႇ။ ႁဝ်းဝႃႈ တေႃႈၼင်ႇတူဝ်ႁဝ်းယင်းဢမ်ႇမီး ၸႂ်ႁဝ်းယင်းဢမ်ႇမီး။ ဢၼ်ၼႆႉႁွင်ႉဝႃႈ ထမ်ႇမ ထႃႇတု။ ပေႃးဢဝ်တႃၼိူဝ်ႉၵေႃႈ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်း ထၢတ်ႈၼမ်ႉ တီႈႁဝ်းႁၼ်ယူႇၼၼ်ႉၼႃႇ။ ၾႆးၵေႃႈလုၵ်ႉလုၵ်ႉ လိၼ်ၵေႃႈႁၼ်ဝႆႉၶႅင်ၶႅင်ၸိူင်ႉၼၼ် ပဵၼ်လႅင်ဝႃႈလမ်ၸိူင်ႉၼၼ်။ ၼမ်ႉၵေႃႈႁၼ်ယူႇ လူမ်းၵေႃႈႁၼ်ယူႇ ၽတ်ႉၵႂႃႇၽတ်ႉမႃး ဢၼ်ၼၼ်ႉၵေႃႈ ယင်းပႆႇဝႃႈၸႂ်ႈတိူဝ်ႉ။ ပေႃးတေဢဝ်ၼႂ်းပရမတ်ႉဝႃႈ ထႃႇတု ဢၼ်ဝႃႈၼၼ်ႉ ပဵၼ်ႁိုဝ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢၼ်ၼႆႉပဵၼ် ဝႃႇယေႃးထၢတ်ႈ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ။ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး။ ဢဝ်ဢၼတ်ႉတၶဝ်ႈၵႂႃႇဝူၼ်ႉႁႃမၼ်းၼေႃႈ။ ဢၼ်ဢဝ်ဢၼတ်ႉတၼႆႉ ပဵၼ်ၽြႃးယဝ်ႉၼႃႇ ထမ်ႇမယဝ်ႉၼႃႇ။ ထႃႇတု ထႃႇတုၼႆႉ ပွင်ႇဝႃႈ ထၢတ်ႈတေႃႇ ၵေႃႈဝႃႈ ဢၼ်ပိူၼ်ႈယၵ်ႉယၵ်ႉ တေႃႇထိုင်ထၢတ်ႈတေႃႇ ပေႃးတူၵ်းၼႆႉ ၵေႃႈပိူၼ်ႈဝႃႈ ယၵ်ႉဢၼ်ၼႆႉ။ ၸဝ်ႈဢရိယႃႇၶဝ် ၸဝ်ႈရႁၼ်းတႃႇၶဝ်ၼႆႉ တေႃႇထိုင်မၼ်းပေႃးဢမ်ႇမီး ပေႃးသုတ်းသဵင်ႈၵႂႃႇ ၸင်ႇတေဝႃႈ ပေႃးသဵင်ႈတၢႆၵႂႃႇယဝ်ႉ ပေႃးၵႂၢမ်းၵူၼ်းႁဝ်း ႁွင်ႉဝႃႈတၢႆ ပေႃးဝႃႈၵႂၢမ်းထမ်းၼႆႉၵေႃႈ ႁွင်ႉဝႃႈၼိပ်ႉပၢၼ်ႇၼႆႉ။ ပေႃးပဵၼ်ၼိပ်ႉပၢၼ်ႇၼၼ်ႉၵေႃႈ ထၢတ်ႈတေႃႇၵေႃႈ တူၵ်းၵမ်းလဵဝ်။ ဢၼ်ၼႆႉၵေႃႈ ပိူဝ်ႈဝႃႈ ဝူၼ်ႉပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး သဵင်ႈသဵင်ႈ မၼ်းမီးတူဝ်မီးၸႂ်မီးၸဵပ်း မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ယူႇယူႇဝူၼ်ႉၵႂႃႇတိၵ်းတိၵ်းၵေႃႈ မၼ်းၵေႃႈတူၵ်းပႅတ်ႈပဵၼ်ထၢတ်ႈတေႃႇ။ ပေႃးတၢႆၵေႃႈ ႁွင်ႉဝႃႈထၢတ်ႈတေႃႇ ထၢတ်ႈတေႃႇ ဢၼ်ဝႃႈၼၼ်ႉ ၼၼ်ႉၼႃႇ ၺၢၼ်ႇၸႅတ်ႈဢဝ်။ သမ်ႇမႃႇသမ်ႇပုတ်ႉထ သမ်ႇမႃႇသမ်ႇပုတ်ႉထ ပဵၼ်သင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်သမ်ႇမႃႇသမ်ႇပုတ်ႉထ။ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ႁဝ်းလႆႈ ၽြႃးၼႆႉ မီးၸမ်ႁိမ်းႁွမ်းႁဝ်းသေႇသေႇ။ ပေႃးဢမ်ႇၸႂ်ႈဝႃႈ ပုတ်ႉထေႃး ပုတ်ႉထေႃး ပဵၼ်သင် ႁဝ်းၵေႃႈဢမ်ႇႁူႉ။ တီႈတႄႉတႄႉမၼ်းၼႆႉၵေႃႈ ပေႃးဢဝ်ၼႂ်းပရမတ်ႉဝႃႈၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်တူဝ်ဝိပသ်သၼႃႇၺၢၼ်ႇ တီႈဢၼ်မၼ်းတေပဵၼ်ၶိူင်ႈ ဢၼ်ႁဝ်းၶီႇယဝ်ႉၵေႃႈ မီးၶိူင်ႈလၢၵ်ႈၼၢၵ်ႈပႃးဝႆႉၸွမ်းမူတ်းသေသေ မိူၼ်ၼင်ႇႁဝ်းၶီႇလေႃႉ ႁဝ်းမီးလေႃႉ ႁဝ်းသမ်ႉမီးၶွၼ်ႉတႃႇတေၽတ်ႉဢၼ်လေႃႉႁဝ်းၵႂႃႇၼၼ်ႉ တႃႇတေၽတ်ႉမႃႉ ၽတ်ႉၸၢင်ႉႁဝ်းၵႂႃႇၼၼ်ႉ ႁဝ်းမီးယူႇယဝ်ႉၼႃႇ။ သမ်ႇမႃႇတိတ်ႉထိၵေႃႈ သမ်ႇမႃႇသင်ႇၵပ်ႉပ မိူၼ်ၼင်ႇႁဝ်းၶီႇလေႃႉၵႂႃႇတၢင်းၼႃႈၼၼ်ႉၼႃႇ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၵေႃႈ သမ်ႉသူၼ်မႃးတၢင်းၼႃႈၼင်ႇၵဝ်ႇ၊ မၼ်းၵေႃႈမႃး ႁဝ်းၵေႃႈမႃး ၼၼ်ႉၵေႃႈ ၶေႉၶဵင်ႇၵၼ်ၵႂႃႇ၊ မၼ်းၵေႃႈပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇတူၵ်းလွၵ်းမၼ်းၵေႃႈ ၵၢၼ်ႉမၼ်း၊ ပေႃးဝႃႈႁဝ်းဢမ်ႇၵၢၼ်ႉမၼ်းၵေႃႈ ႁဝ်းၵႂႃႇတိၵ်းတိၵ်းၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉပဵၼ်ဝႃႈ သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉ ႁဝ်းမႃးထူပ်းၺႃးယဝ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ၼႄၼမ်ႉၼႄတူဝ်လႆႈလူး၊ ၵူၺ်းၵႃႈ မၼ်းႁူႉႁၼ်ပွင်ႇၸႅင်ႈလႅင်းၸႂ် ၼႂ်းမၢၵ်ႇႁူဝ်ၸႂ် ႁင်းၽႂ်ႁင်းမၼ်း၊ ဢမ်ႇဝႃႈၵူၼ်းယိင်းၵူၼ်းၸၢႆး လဵၵ်ႉၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်း ဢၼ်ဝႃႈဢမ်ႇထူပ်းၼႆႉ ဢမ်ႇမီးၵေႃႉလူး။ ဢၼ်ၸဵပ်း ဢၼ်တုၵ်ႉၶၶၢၼ်ၸႂ်ၼႆႉ ၼႆႉၼႃႇ ပေႃးႁဝ်းထူပ်းဝႃႈ မၼ်းပဵၼ်သမ်ႇမႃႇတိတ်ႉထိ ႁၼ်ဝႃႈမၼ်းပဵၼ်တုၵ်ႉၶၼႃႇ။ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ်လူး၊ ပေႃးပဵၼ်ၵဝ်ၵေႃႈ သမ်ႉဢမ်ႇၸႂ်ႈ တေပဵၼ်မိတ်ႉသႃႇတိတ်ႉထိ။ တုၵ်ႉၶၼႆႉ မၼ်းဢမ်ႇဢုပ်ႉပိူင်ႇလႆႈၼႃႇ၊ မၼ်းပဵၼ်ဢၼတ်ႉတၼႃႇ။ ၼၼ်ႉပဵၼ်သမ်ႇမႃႇသင်ႇၵပ်ႉပ။ ပေႃးဝႃႈမၼ်းဢုပ်ႉပိူင်ႇလႆႈၼႆၵေႃႈ ပဵၼ်ဢတ်ႉတ ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ၼၼ်ႉ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ၼႆ တီႈဢၼ်ႁဝ်းၽၢႆးႁိူဝ်းၼၼ်ႉ လူင်းလိူဝ်လမ်းလဵဝ်ၵၼ်ယဝ်ႉ။ ၵႂႃႇလႆႈတီႈ ပေႃးဝႃႈႁဝ်းတေၶီႇႁိူဝ်းၼႆ ႁဝ်းတေဢဝ်ၵေႃႉၼႆႉၵႂႃႇ ၵေႃႉၼႆႉၵႂႃႇ မၼ်းဢမ်ႇလႆႈ။ ပေႃးၶႂ်ႈမိူဝ်း တေလႆႈၸုၼ်ႉသဵင်ႈသဵင်ႈ။ ဢမ်ႇၸႂ်ႈဝႃႈ ဢေႃႈ ပေႃးဝႃႈမိူဝ်းၼႆႉ တေလႆႈဝူတ်ႇ တေလႆႈၶိုၼ်ႈသၢင်ႇ တေလႆႈပဵၼ်မႄႈၶၢဝ် ဢမ်ႇၸႂ်ႈ။ မၼ်းမီးတီႈၸႂ်ႁဝ်းၵူၺ်း၊ မီးတီႈႁဝ်းၽိုၵ်း မီးတီႈၸႂ်ႁဝ်း။ မိူဝ်ႈႁဝ်းၸုၼ်ႉၵေႃႈ ၸုၼ်ႉၼႆၵွၼ်ႇလႄႈ။ မိူဝ်ႈႁဝ်းႁဵတ်း မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပႃးၸႂ်ၵၢၼ်ၼၼ်ႉၵွၼ်ႇလႄႈ။ ဢၼ်ဝႃႈဢမ်ႇဢွင်ႇ မၼ်းဢမ်ႇမီး၊ ဢၼ်ဝႃႈတႃႇတေသုမ်းၼႆႉ ဢမ်ႇသုမ်း။ ပေႃးႁဝ်းႁူႉလွင်ႈမၼ်း၊ ပေႃးႁဝ်းဢမ်ႇႁူႉလွင်ႈမၼ်းၵေႃႈ သုမ်းမူတ်းတိၵ်းတိၵ်းၵူၺ်းၼင်ႇၵဝ်ႇ။ ဢဝ်ၸႂ်ဝႃႈတႄႉၵေႃႈ သုမ်းမူတ်းတိၵ်းတိၵ်းဢႃႈ၊ ပေႃးႁဝ်းဢမ်ႇဢဝ်ၸႂ်ဝႃႈတႄႉၵေႃႈ ႁဝ်းဢမ်ႇသုမ်းၼင်ႇၵဝ်ႇ။ ႁဵတ်းသင်ၵေႃႈယဝ်ႉဢႃႈ။ ၼႆႉႁဝ်းမႃးဝူၼ်ႉထတ်းသၢင်တူၺ်းလီလီဢႃႈ၊ ၸႂ်ႈႁႃႉ ဢမ်ႇၸႂ်ႈၼႆ၊ သဵတ်ႈၸႃႇ ဢမ်ႇသဵတ်ႈၸႃႇၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်းလီလီ။ ၸွင်ႇတေဝႃႈ မိူၼ်ၼင်ႇႁဝ်းလူင်းၵႂႃႇတိၵ်းတိၵ်း ပေႃးႁဝ်းဢမ်ႇႁူႉၸၵ်းၵိုတ်း ဢၼ်တေဝွၵ်ႇၵၢဝ်ႇၵႂႃႇယူႇၼၼ်ႉၼႆၵေႃႈ မိူၼ်ၼင်ႇၼင်ႁိုဝ်လႄႈ ႁဝ်းပေႃးတေဢမ်ႇၶွင်ႈၶမ်ဝႆႉ တေဢမ်ႇၶၢင်ႉတၢင်းၼႂ်း တေဢမ်ႇၶၢင်ႉတၢင်းၼွၵ်ႈ တေဢမ်ႇၸူမ်လူင်းတၢင်းတႂ်ႈ တေဢမ်ႇႁႅင်ႈဝႆႉၼိူဝ်ၶႃ တေဢမ်ႇထုၵ်ႇဢဝ်ၵူၼ်းဢမၼုတ်ႉဢဝ်ၵႂႃႇၼႆၵေႃႈ ဢၼ်ၼႆႉမၼ်းပဵၼ်တႃႇတေဝွၵ်ႇၼႄသဵၼ်ႈတၢင်း မိူၼ်ႁဝ်းဝႃႈ ၼိပ်ႉပၢၼ်ႇၼႆႉ ႁဝ်းဝႃႈမီးတွင်ႇၵီးၼႆလႄႈ ႁဝ်းလုၵ်ႉတီႈၼႆႈၵႂႃႇ မိူဝ်ႈတေႁွတ်ႈထိုင်တွင်ႇၵီးၼႆႉပဵၼ်သင် ႁဝ်းဝႃႈ လုၵ်ႉတီႈၼႆႈၵႂႃႇ ၵႂႃႇတိၵ်းတိၵ်း တေၵႂႃႇႁွတ်ႈတီႈလႂ် တေႁွတ်ႈၶမ်းသီးၼႆႉ ႁဝ်းဝႃႈ လုၵ်ႉၶမ်းသီးၵႂႃႇ သမ်ႉၵႂႃႇႁွတ်ႈတီႈလႂ် ၼွင်ပဵတ်း ၼွင်ၵႃး ၼွင်သင်ၼၼ်ႉၼႆႉ မၼ်းၵေႃႈၵႂႃႇပဵၼ်ဝၢၼ်ႈ ပဵၼ်ဝၢၼ်ႈ ပဵၼ်ဝၢၼ်ႈ မၼ်းထိုင်တိူဝ်ႉတွင်ႇၵီးၼႆႉ ယႃႇပေၵိုတ်း ယႃႇပေလိုဝ်ႈတိူဝ်ႉၼႆႉ ဢထိပ်ႉပႄႇမၼ်းပဵၼ်ၼင်ႇၼၼ်။ ထၢင်ႇယိၼ်းၵူၺ်း မၼ်းတေထိုင်ဢႃႈ တွင်ႇၵီးၼႆႉ ပေႃးႁဝ်းၵႂႃႇၸွမ်းၼႆႉ ႁဝ်းဢမ်ႇၵိုတ်းဢမ်ႇလိုဝ်ႈ ႁဝ်းဢမ်ႇၵႂႃႇႁၼ် ႁဝ်းဢမ်ႇၵႂႃႇၸႂ်တိတ်းၸပ်း တီႈဝၢၼ်ႈၼႆႉဝၢၼ်ႈၼႃႈၼႆႉၵေႃႈ ဢၼ်ဝႃႈဢမ်ႇႁွတ်ႈတွင်ႇၵီးၼႆႉ မၼ်းဢမ်ႇမီးၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇႁွတ်ႈၼႆႉၵေႃႈ ပိူဝ်ႈဝႃႈႁဝ်းၵႂႃႇ ယူႇၶၢင်ႈၼႆႉၵေႃႈ ၶႅမ်ႉဢဝ် တီႈၵေႃႈ ၶႅမ်ႉဢဝ်လူင်၊ ဝၢၼ်ႈၼႆႉၵေႃႈ လီတႄႇလီသၢင်ႈ ယူႇတီႈၼႆႈၵေႃႈ လႆႈဝႃႈ ႁဝ်းဢမ်ႇမိူဝ်းတွင်ႇၵီးလႄႈၼႆႉ ဢၼ်ၼၼ်ႉတႄႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈဝႃႈ မၼ်းမီးတႃႇတေပုၼ်ႈၽွၼ်း တႃႇတေဝွၵ်ႇ ၼႄသဵၼ်ႈတၢင်းၵူၺ်းၼင်ႇၵဝ်ႇ။ ဢၼ်မိူဝ်းတႄႉၵေႃႈ မၼ်းမီးတီႈၸႂ်ၽႂ်တူဝ်မၼ်းၵူၺ်းၼင်ႇၵဝ်ႇ။ ပေႃးဝႃႈမိူဝ်းၼႆၵေႃႈ ပေႃးယူႇ ယူႇၵႆႉၵႆႉၵႂႃႇတိၵ်းတိၵ်းၵေႃႈ မၼ်းတေႁွတ်ႈ မၼ်းတေႁူႉလွင်ႈမၼ်း။ တွင်ႇၵီးၼႆႉ မီးၸိူဝ်ႉၶွင် မီးၵၢတ်ႇတၢင်းလႂ် မီးတၢင်းလႂ် ပိူၼ်ႈၶၢႆယၢင်ႇၶွင်ၵွႆးၵွႆးၼႆႉ ပေႃးသိုဝ်ႉသီ တေၵႂႃႇသိုဝ်ႉတီႈလႂ်၊ သိုဝ်ႉၶိူင်ႈၶူဝ်းႁိူၼ်းၼႆႉ တေၵႂႃႇသိုဝ်ႉတီႈလႂ်၊ သိုဝ်ႉၶိူင်ႈၵိၼ်ၼႆႉ တေၵႂႃႇသိုဝ်ႉတီႈလႂ်ၼႆႉ ႁဝ်းႁူႉလွင်ႈမၼ်းၼၼ်ႉၼႃႇ။ ၵေႃႈၼႆ ပေႃးႁဝ်းႁူႉလွင်ႈမၼ်းယဝ်ႉၵေႃႈ လူမ်လူမ်ငၢႆႈငၢႆႈ မၼ်းယၢပ်ႇ ၼိပ်ႉပၢၼ်ႇၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇႁွတ်ႈဢမ်ႇၸွတ်ႇထိုင်ၼႆၵေႃႈ ပိူဝ်ႈဝႃႈႁဝ်းၵႂႃႇၶွင်ႈၶမ်ယူႇၸွမ်းတၢင်း ႁဝ်းဢမ်ႇႁွတ်ႈၸွတ်ႇထိုင်ၼၼ်ႉ ၼၼ်ႉၵေႃႈမၼ်းပဵၼ်တၢင်းၽိတ်းႁဝ်းၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈပဵၼ်တၢင်းၽိတ်းၽႂ်။ ၽြႃးပဵၼ်ၸဝ်ႈၵေႃႈဝႃႈယူႇ ၵဝ်တႄႉမီးၼႃႈတီႈပုၼ်ႈၽွၼ်းတႃႇတေဝွၵ်ႇၵူၺ်း ဢၼ်မိူဝ်းဢမ်ႇမိူဝ်းတႄႉၵေႃႈ တေၸၢင်ႈႁဵတ်းႁိုဝ်လႃႇ ပေႃးၶဝ်ဢမ်ႇမိူဝ်း ပေႃးၶဝ်ဢမ်ႇၵႂႃႇ သမ်ႉတေၸၢင်ႈၵႂႃႇတဵၵ်းတဵင်ၸိူင်ႉႁိုဝ်လႃႇ ၸွင်ႇဝႃႈမၼ်းတေဢဝ်ၸွႆႈလႆႈၵေႃႈဢမ်ႇၸႂ်ႈ လိူဝ်သေဝွၵ်ႇၼႄသဵၼ်ႈတၢင်းၵူၺ်းလူး ၼႆႉ ၽြႃးပဵၼ်ၸဝ်ႈၵေႃႈပဵၼ်ဝႃႇၸႃႇ ၽြႃးပဵၼ်ၸဝ်ႈႁဝ်းဝႃႈမႃး ၼႆႉၵေႃႈပိူဝ်ႈၸိူင်ႉၼၼ်လႄႈ ၵၢၼ်တီႈဢၼ်ႁဝ်းႁဵတ်းတြႃးယူႇ ဢၼ်တီႈဝႃႈ ႁွင်ႉႁွင်ႉပဝ်ႇပဝ်ႇယူႇၼႆႉၼႆၵေႃႈ ၵွပ်ႈပိူဝ်ႈဝႃႈ ဝွၵ်ႇၼႄသဵၼ်ႈတႃႈသၢႆတၢင်း တီႈဢၼ်ႁဝ်းတေလႆႈမေႃဝႆႉဝၢင်းၸႂ်ၵႂႃႇၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇပဵၼ်သင် ပဵၼ်ၼႃႈတီႈတႃႇတေဝွၵ်ႇၵေႃႈလူဝ်ႇဝွၵ်ႇ ၼႃႈတီႈဢၼ်ႁဝ်းတႃႇတေၵျၢင်ႉ ႁဝ်းလူဝ်ႇၵျၢင်ႉ ႁဝ်းလူဝ်ႇႁဵတ်း ၵေႃႈႁဝ်းၵေႃႈတေႁွတ်ႈၸွတ်ႇထိုင်ၼင်ႇၵဝ်ႇ။ ၸွင်ႇတေဝႃႈ ၵွၼ်ႇဢွၼ်တၢင်းႁဝ်းတေႁူႉလွင်ႈႁဝ်းၼၼ်ႉၼႆ ႁဝ်းတေလႆႈႁူႉၸၵ်းလွင်ႈသဵတ်ႈၸႃႇ သဵတ်ႈၸႃႇတီႈဢၼ်မၼ်းမၢၼ်ႇမႅၼ်ႈ ၸွင်ႇတေဝႃႈ ဝူၼ်ႉထတ်းသၢင်တူၺ်းလီလီ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵႂႃႇၼႆႉ မၼ်းမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉၼႆ ႁဝ်းဝႃႈတင်ႈတႄႇမိူဝ်ႈၸဝ်ႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃးယဝ်ႉ၊ ဢမ်ႇၶႂ်ႈၸဵပ်းၵေႃႈတေၸဵပ်းမႃးယဝ်ႉ၊ ဢမ်ႇၶႂ်ႈတၢႆၵေႃႈတေတၢႆမႃးယဝ်ႉ၊ ဢမ်ႇၶႂ်ႈၽၢတ်ႇၵေႃႈတေလႆႈၽၢတ်ႇမႃးယဝ်ႉ။ ၼႆႉမၼ်းပဵၼ်တူဝ်တုၵ်ႉၶ၊ ၼႆႉမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတသၽေႃးၼႆႉ ၸင်ႇလႆႈဝႃႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇထုၵ်ႇတီႈၵႂႃႇတိတ်းၸပ်းၵပ်းပႅၼ်ႇမၼ်းပူၼ်ႉတီႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ၶိုဝ်းႁဝ်းတႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉၼႆ မၼ်းပဵၼ်ဢၼတ်ႉတလူးၼႆ။ ၼႆႉႁဝ်းၵေႃႈသမ်ႉၶိုၼ်းဝူၼ်ႉၼႃႈဝူၼ်ႉလင်တူၺ်းလီလီ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းထဝ်ႈမႃးႁႃႉ မၼ်းၼုမ်ႇမႃးႁႃႉၼႆ ႁဝ်းၵေႃႈသမ်ႉဝူၼ်ႉတူၺ်း တေႃႇထိုင်ႁဝ်းပေႃးတႅပ်းတတ်းသိၼ်ၸႂ်ဝႃႈ ဢေႃႈ မၼ်းထဝ်ႈမႃးၵူႈမိုဝ်ႉၵူႈဝၼ်း ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ဢၼ်ၼႆႉၸွင်ႇၼႆ ဢေႃႈ ဢၼ်တီႈၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ ၸႂ်ႈတႄႉၼေႃႈ၊ ဢမ်ႇဢုပ်ႉပိူင်ႇလႆႈၼေႃႈ။ ႁဝ်းသမ်ႉမႃးတြႃးၼႆႉ တြႃးသမ်ႉပဵၼ်သင်လႃႇ၊ ပဵၼ်ဢၼတ်ႉတၼၼ်ႉၼႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼၼ်ႉၼႃႇ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်လႃႇ၊ ပဵၼ်ဢၼတ်ႉတၼၼ်ႉၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ သမ်ႉၶိုၼ်းဢဝ်တြႃးလႄႈ ဝူၼ်ႉၼၼ်ႉၼႃႇ။ ၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢမ်းမၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵႂႃႇဝူၼ်ႉလွင်ႈတူဝ် ႁဝ်းသမ်ႉလိုမ်းလွင်ႈၸႂ် ႁဝ်းဢမ်ႇလႆႈၼင်ႇၵဝ်ႇ။ ပေႃးဝႃႈတူဝ်မၼ်းဢိမ်ႇဝိူဝ်ႇမႃးယဝ်ႉၼႆ သမ်ႉတေမႃးၸႂ်ထႅင်ႈၵမ်း ၵမ်းၼႆႉ ၸႂ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵမ်းၵေႃႈၵႂႃႇတၢင်းၼႃႈ ၵမ်းၵေႃႈၵႂႃႇတၢင်းလင်။ ဢၼ်ၼၼ်ႉၼႃႇ ႁဝ်းတေလႆႈမီးၺၢၼ်ႇႁူႉႁၼ်တၼ်းၸွမ်းၸႂ်တူဝ်ၼႆႉ။ တၢင်းလင်ၼႆႉ တေမီးဢထိပ်ႉပႄႇသင်လႃႇ၊ မိူၼ်ၵူၼ်းတၢႆၵူၺ်း မိူၼ်ၼင်ႇၶီႈယဵဝ်ႈတူၵ်းၵႂႃႇ တေၵဵပ်းၵိၼ်ၶိုၼ်းၵေႃႈဢမ်ႇၸႂ်ႈ၊ မိူၼ်ၵူၼ်းတၢႆ တေၽိုၼ်ႉမႃးၶိုၼ်းၵေႃႈဢမ်ႇၸႂ်ႈ၊ မိူၼ်ၼင်ႇၵူၼ်းႁူဝ်ၶၢတ်ႇၼၼ်ႉ တေတေႃႇႁိူင်းလီၵေႃႈဢမ်ႇၸႂ်ႈ။ မၼ်းပဵၼ်လွင်ႈပူၼ်ႉယဝ်ႉၼႃႇ တေဢဝ်မႃးပဵၼ်လွင်ႈတၢင်းၶၢၼ်ၸႂ်ႁဵတ်းသင်၊ ယႃႇပေၵႂႃႇဝူၼ်ႉယဝ်ႉၼႆ။ ဢၼ်ၼႆႉ ႁဝ်းၵေႃႈသမ်ႉတေလႆႈထိင်းၼင်ႇၵဝ်ႇ။ ၵုမ်ႇၵႂႃႇဢဝ်တၢမ်ဢူၵ်းတၢမ်ၸႂ်ၵႂႃႇ တိၵ်းတိၵ်းၵေႃႈဢမ်ႇယဝ်ႉၼင်ႇၵဝ်ႇ။ ႁူႉႁၼ်တၼ်းၸွမ်းမၼ်းယူႇသေႇသေႇ ဢၼ်ဝႃႈၼၼ်ႉ ၼႆႉပဵၼ်သမႃႇတိထိ ႁၼ်သၽေႃးပိူင်တႄႉ။ ၵႃႈၼႆႉ ပေႃးၵႂႃႇဝူၼ်ႉတၢင်းၼႃႈၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁဝ်းဢမ်ႇလၢမ်းလႆႈလႃးလႃး၊ မိူဝ်ႈၽုၵ်ႈၼႆႉတေပဵၼ်ႁိုဝ်၊ ဝူင်ႈၼႃႈၼႆႉတေပဵၼ်ႁိုဝ်၊ လိူၼ်ၼႃႈၼႆႉတေပဵၼ်ႁိုဝ်၊ ပီၼႃႈၼႆႉတေပဵၼ်ႁိုဝ် ဢမ်ႇလၢမ်းလႆႈ။ ၸွင်ႇႁဝ်းတေၵွႆမၼ်းၼႆ ႁဝ်းဢမ်ႇပႆႇႁူႉၼႃႇ။ မိူဝ်ႈၽုၵ်ႈမႃး ၸွင်ႇႁဝ်းတေလႆႈႁၼ်မိူင်းယူႇၼႆ ႁဝ်းၵေႃႈဢမ်ႇပႆႇႁူႉ။ ၸွင်ႇၼႆဝႃႈ လွင်ႈတၢင်းၼႃႈၼႆႉ ဢမ်ႇထုၵ်ႇတေဢဝ်မႃးဝူၼ်ႉ။ ၵမ်ႈၼမ်ၼႆႉ မၼ်းဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်လွင်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းပၢႆးၼမ်။ ၵူၺ်းၵႃႈ တၢင်းၼႃႈၼႆႉ မိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ၊ တိုၼ်ႇမႃးၵေႃႈ ဢမ်ႇမီးသင်ဢႃႈ၊ မိူၼ်ႁဝ်းၼင်ႈလပ်းတႃဝူၼ်ႉၵႂႃႇ မိုၼ်းတႃမႃးၵေႃႈ သမ်ႉယူႇတီႈၼႆႈၵူၺ်းၼင်ႇၵဝ်ႇ။ ၵမ်းၼႆႉ ပေႃးၼင်ႈလပ်းတႃယူႇ သမ်ႉဝူၼ်ႉသင်လႃးလႃးၵေႃႈ သမ်ႉဝွတ်ႇၼင်ႇၵဝ်ႇ။ ၼၼ်ႉၵေႃႈ ၼင်ႈလပ်းတႃ ႁိုဝ်ႁႃသမ်ႉဢမ်ႇႁၼ်ၼႆၵေႃႈ ဝွတ်ႇၼင်ႇၵဝ်ႇ။ ပဵၼ်ဢဝိၸ်ႉၸႃႇ ပဵၼ်မေႃးႁ ပဵၼ်ဝွတ်ႇၼင်ႇၵဝ်ႇ။ မိူၼ်ၼင်ႇ လိူၼ်လပ်းလပ်းသိင်ႇ ၼင်ႈပူၼ်ႉၶိင်ႇပူၼ်ႉၶၢဝ်းၵႂႃႇၵေႃႈ ဢမ်ႇၸႂ်ႈၼင်ႇၵဝ်ႇဢႃႈ။ တေလႆႈႁၼ် တေလႆႈတိုၼ်ႇႁူႉတူဝ်သေႇသေႇ ပတ်ႉၸုပၼ်ႇ ၽွင်းယၢမ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁူႉလွင်ႈၸႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်လႂ်လႂ်ၼႆႉၵေႃႈ ၶိုဝ်းႁဝ်းတႅပ်းတတ်း တၢၼ်ႇမၼ်းတေႁၼ် ပတ်ႉၸုပၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ လိူဝ်သေၸဵပ်း လိူဝ်သေတုၵ်ႉၶ မၼ်းႁၼ်လႆႈလီလီ။ ၼႆႉႁူႉႁၼ်တၼ်းၸွမ်းမၼ်းၼေႃႈ။ ၵမ်းၼႆႉ မၢင်ပွၵ်ႈမၢင်ၽဝ်ႇၵေႃႈ တေႁႂ်ႈမၼ်းထိင်းလႆႈတႄႉတႄႉၼၼ်ႉၼႃႇ မၼ်းထိင်းလႆႈ ၸႂ်ၼႆႉ ထိင်းယၢပ်ႇၼၼ်ႉၼႃႇ။ မိူၼ်လိင်းဢႃႈ လႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ႁႃမိူဝ်ႈယူႇသဝ်း ပေႃးဢမ်ႇမီးဢႃႈ လွၵ်းလွၵ်းလႅၵ်ႈလႅၵ်ႈဢႃႈ။ ဝႅၼ်ၵႂႃႇဝႅၼ်မႃး ႁူၵ်းၵႂႃႇႁူၵ်းမႃး မိူၼ်မတ်ႉၼၼ်ႉၼႃႇ ယၢပ်ႇၸိူင်ႉဝႃႈ ဝႅၼ်ၵႂႃႇတၢင်းၼၼ်ႉ ဝႅၼ်ၵႂႃႇတၢင်းၼႆႉ တႄႉမတ်ႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉ ၸႂ်ႁဝ်းပဵၼ်ၼင်ႇၼၼ် လွၼ်ႉလွၼ်ႉၼႃႇ။ တီႈတႄႉတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူး၊ ႁဝ်းၵေႃႈဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ႁိုင်ၼီ ယဵၼ်ယဵၼ်ဝႆႉလႄႈ မၼ်းဢမ်ႇၸႂ်ႈၼၼ်ႉၼႃႇ။ ၸွင်ႇတေဝႃႈ ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ႁဝ်း ႁႂ်ႈႁဝ်းပေႃးတႅပ်းတတ်းသိၼ်ၸႂ် ၵမ်းလိုၼ်းသုတ်းမႃး မၼ်းဢမ်ႇၸႂ်ႈၸႂ်ၵဝ်တႄႉလူး၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဢၼ်တုၵ်ႉၶယၢပ်ႇၽိုတ်ႇၶၼ်ၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဢၼ်သုၶသိူဝ်းသႃႇၸႂ်။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉၵေႃႈ ၵူဝ်ၼႃႇ လွင်ႈတၢင်းတုၵ်ႉၶယၢပ်ႇၽိုတ်ႇၶၼ်ၸႂ်၊ ၸူမ်းၼႃႇ လွင်ႈဢၼ်တၢင်းပျေႃႇမူၼ်ႈသိူဝ်းသႃႇၸႂ်ၼႆႉ ၶႂ်ႈလႆႈယူႇၵူႈၶိင်ႇၶၢဝ်းယၢမ်း ပဵၼ်လႆႈၶႂ်ႈဝႅၵ်ႇၵႂႃႇၵူႈတီႈ။ ပေႃးမၼ်းဝႅၵ်ႇလႆႈ မၼ်းၵေႃႈဢမ်ႇပဵၼ်လႆႈ မၼ်းၵေႃႈဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၵေႃႈဢမ်ႇပဵၼ်လႆႈ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ လၢႆလွင်ႈၸွမ်း။ ပေႃးဢမ်ႇမိူၼ်ၸႂ်ၵေႃႈပဵၼ်တုၵ်ႉၶ၊ ပေႃးမိူၼ်ၸႂ်သမ်ႉပျေႃႇၼႆႉ မၼ်းၵေႃႈပျေႃႇ ၼၼ်ႉၵေႃႈမႃးတီႈတုၵ်ႉၶ၊ တုၵ်ႉၶၼႆႉၵေႃႈသမ်ႉပဵၼ်တုၵ်ႉၶတင်းၵူၺ်းၼင်ႇၵဝ်ႇ မၼ်းယွမ်းသုတ်းသဵင်ႈပွၵ်ႈ။ သမ်ႉတေလႆႈႁဵတ်းႁိုဝ်ၼႆ တေလႆႈဢဝ် ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ ပဵၼ်ထမ်ႇမတြႃး။ ထမ်ႇမတြႃးပဵၼ်ႁိုဝ်ၼႆ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ယႃႇပေၵူဝ် ယႃႇပေၵိုင်ႉၵၢင်ႉၶီတိူဝ်ႉ ၵွပ်ႈပိူဝ်ႈဝႃႈမၼ်းမၼ်ႈၵိုမ်းၼႆ မၼ်းသၢၼ်ၶတ်းလူၵ်ႈလေႃးၵ လူၵ်ႈလေႃးၵုတ်ႉတရႃႇၼႆႉ မၼ်းသၢၼ်ၶတ်းလူၵ်ႈလေႃးၵီႇယႃႇ။ သုၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယႃႇပေၵိုင်ႉၵၢင်ႉၸူမ်းတိူဝ်ႉ ၼႆၵေႃႈမၼ်းမၼ်ႈၵိုမ်း ၼႆၵေႃႈမၼ်းသၢၼ်ၶတ်းလူၵ်ႈလေႃးၵ ၵွပ်ႈပိူဝ်ႈမၼ်းပဵၼ်လူၵ်ႈလေႃးၵုတ်ႉတရႃႇ မၼ်းၵေႃႈသၢၼ်ၶတ်းလူၵ်ႈလေႃးၵီႇယႃႇၼင်ႇၵဝ်ႇ။ ဢၼ်ၼႆႉ ပၢႆးသင်ႇပၢႆးသွၼ် ပၢႆးဝူၼ်ႉပၢႆးဝၢင်း ၽြႃးပဵၼ်ၸဝ်ႈႁဝ်းၼႆႉ သင်ႇသွၼ်ၼင်ႇၼႆ။ တေလႆႈသၢၼ်ၶတ်းမၼ်းဢေႃႈ။ ၼမ်ႉလႆလွင်ႈ ယႃႇပေလႆလွင်ႈၸွမ်း တေလႆႈလႆၶိုၼ်းဢေႃႈ။ ပိူင်တႅၵ်ႈမၼ်းပဵၼ်ၼင်ႇၼၼ် ၵွပ်ႈပိူဝ်ႈဝႃႈ ႁဝ်းႁူႉၵႂၢမ်းမႃးၼႆႉ ႁဝ်းလႆလွင်ႈၸွမ်းမၼ်းတိၵ်းတိၵ်းဢႃႈ၊ ၸွမ်းၸႂ်မၼ်း ၵူႈၸိူဝ်ႉၵူႈလွင်ႈ ဢဝ်မၼ်းဝႃႈသဵင်ႈသဵင်ႈ မၼ်းၵေႃႈသမ်ႉပူၼ်ႉတၢင်းတုၵ်ႉၶလႆႈၼင်ႇၵဝ်ႇ။ ႁဝ်းမႃးဝူၼ်ႉထတ်းသၢင်တူၺ်းလီလီဢႃႈ၊ တင်ႈတႄႇၸဝ်ႉထိုင်ၶမ်ႈ ၼိုင်ႈဝၼ်းပူၼ်ႉၵႂႃႇ ၼိုင်ႈဝူင်ႈပူၼ်ႉၵႂႃႇ ၼိုင်ႈလိူၼ် ၼိုင်ႈပီပူၼ်ႉၵႂႃႇ ဢၼ်ပျေႃႇဢၼ်မူၼ်ႈၼႆႉၵႄႇ ဢၼ်တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉၼမ်။ ႁဝ်းဝႃႈဝၼ်းၼိုင်ႈၼႆႉ ဢၼ်ပျေႃႇမူၼ်ႈၼႆႉ ၼိုင်ႈ မိူဝ်ႈႁဝ်းၵိၼ်၊ သွင် မိူဝ်ႈႁဝ်းၼွၼ်းၵူၺ်း၊ လိူဝ်သေၼၼ်ႉၼႆႉ ႁဵတ်းၵၢၼ်ပၼ်မၼ်းယူႇသေႇသေႇ ပွတ်းပွတ်းသုၵ်းသုၵ်း သီသီထူဝ်းထူဝ်း ႁဵတ်းပၼ်မၼ်း ႁႂ်ႈမၼ်းၸူၼ်ယူႇၵူႈမိုဝ်ႉၵူႈဝၼ်းယူႇ။ ၵုမ်ႇၵႃႈလုမ်းလႃးမၼ်း ႁႂ်ႈမၼ်းၼိတ်ႉၸၢၵ်ႈၵေႃႈ ဢမ်ႇႁူႉတူဝ် မိူၼ်ၼင်ႇမူ ပိူၼ်ႈလဵင်ႉလဵင်ႉ မၼ်းၵေႃႈၸူမ်းၵိၼ်ယူႇတိၵ်းတိၵ်း။ ပေႃးမၼ်းပီးယႂ်ႇမႃး ပိူၼ်ႈတေပၢတ်ႇၶေႃးမၼ်းၼႆႉ မၼ်းပႆႇႁူႉ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းယူႇတူဝ်လုမ်းၶိင်းၵွၼ်ႇၼႆႉ တေၵူဝ်ၼႃႇတႄႉတႄႉ။ ပေႃးႁဝ်းႁူႉၵေႃႈ ပေႃးႁဝ်းႁူႉၵေႃႈ ႁဝ်းၵေႃႈတေၶႂ်ႈႁဵတ်းလွင်ႈတၢင်းပူၼ်ႉမၼ်း။ ပေႃးႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈႁဵတ်းၸိူင်ႉၼၼ်ၵႂႃႇတိၵ်းတိၵ်းဢႃႈ။ ထၢင်ႇဝႃႈမၼ်းတေဢမ်ႇတၢႆဢႃႈ၊ ထၢင်ႇဝႃႈတေယူႇဢၢၼ်ႇႁူဝ်ႁဵင်ႁူဝ်မိုၼ်ႇပီမၼ်းဢႃႈ။ လႄႈၵေႃႈ ပိူဝ်ႈၸိူင်ႉၼၼ်လႄႈ ၼႆႉဢၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ သၢၼ်ၶတ်းလူၵ်ႈလေႃးၵ မၼ်းၸင်ႇတေပေႉလႆႈ၊ မၼ်းၸင်ႇတေၶဝ်ႈၼႂ်းလူၵ်ႈလေႃးၵုတ်ႉတရႃႇလႆႈ။ မၼ်းပိူင်ႈၵၼ်ၼႃႇ။ ၵမ်းၼႆႉ ဢၼ်မၼ်းသၢင်ႇထုၵ်ႇတႄႉတႄႉ ဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႈလပ်းတႃႁႃယဝ်ႉၼႆ ႁႂ်ႈမၼ်းႁၼ် ႁၼ်သင် ႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင်ၼႆ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼၼ်ႉပဵၼ်သင် ၸဵပ်း ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်တုၵ်ႉၶသဵတ်ႈၸႃႇၼႆႉ မၼ်းဢမ်ႇဢုပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁၼ်တုၵ်ႉၶသဵတ်ႈၸႃႇ ပဵၼ်သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ် သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶၼႆႉ မၼ်းဢမ်ႇဢုပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢဝ်သမ်ႇမႃႇတိတ်ႉထိငၢမ်းၵႂႃႇ ဢဝ်သမ်ႇမႃႇသင်ႇၵပ်ႉပလႄႈ ဝူၼ်ႉထတ်းသၢင်ၵႂႃႇတိၵ်းတိၵ်း သွင်တူဝ်ၼႆႉ မၼ်းပဵၼ်ၼႃႈတီႈပုၼ်ႈၽွၼ်း တႃႇတေႁၼ်လႄႈ တႃႇတေဝူၼ်ႉၵႂႃႇတိၵ်းတိၵ်းၵူၺ်း။ ပေႃးႁၼ်မၢၼ်ႇမႅၼ်ႈၵေႃႈ မၼ်းတေဝူၼ်ႉမၢၼ်ႇမႅၼ်ႈၵႂႃႇတိၵ်းတိၵ်း၊ ပေႃးႁၼ်ၽိတ်းၼႆၵေႃႈ မၼ်းတေဝူၼ်ႉၽိတ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ်ယဝ်ႉၼႆ တူဝ်သမုတယသဵတ်ႈၸႃႇ ဢၼ်ႁွင်ႉဝႃႈၵဝ် ၵဝ်ၼႆႉ မၼ်းပေႃႇမႃးၵေႃႈၼႆႉ ပေႃးႁိုင်ပဵၼ်ႁိုင်မႃးၼႆႉ ၶႃ မိူဝ်ႈႁူဝ်လူႇတႄႉၵေႃႈ မၼ်းၵေႃႈသူၼ်းတုမ်လွႆးလွႆး ဢိတ်းဢိတ်းၵူၺ်းၼင်ႇၵဝ်ႇ။ မိူဝ်ႈမၼ်းပႆႇၸဵပ်းႁၢဝ်ႈႁႅင်းတိူဝ်ႉတႄႉၵေႃႈ ႁူဝ်မိူဝ်ႈၼၼ်ႉ ၶႃမိူဝ်ႈၼၼ်ႉ ဢႅဝ်မိူဝ်ႈၼၼ်ႉ မိုဝ်းမိူဝ်ႈၼၼ်ႉ ၵူၼ်ႈမိူဝ်ႈၼၼ်ႉ ဝႃႈၼင်ႇၼႆမႃး။ ၵမ်းၼႆႉၵေႃႈ ယူႇယူႇ မၼ်းၵေႃႈသမ်ႉႁႅင်းၶိုၼ်ႈ ႁႅင်းၶိုၼ်ႈ ႁဝ်းဢမ်ႇဝႆႉၵၢင်ၵၢင်ၼၼ်ႉၼႃႇ။ မၢင်ပွၵ်ႈ မၼ်းတိုတ်ႉၸၼ် ႁႂ်ႈႁဝ်းၸွမ်းမၼ်းၼႆႉ ႁဝ်းၵေႃႈသမ်ႉၸွမ်း လွင်ႈၸွမ်းမၼ်းၼႆႉ လႆႈယူႇယူႇ ၵႂႃႇပဵၼ်ၽၢႆႇမၼ်းပႅတ်ႈလႄႈ ၵမ်းၼႆႉ ႁူဝ်ၵဝ်ၼႆႉ ၶႃၵဝ်ၼႆႉ ဢႅဝ်ၵဝ် မိုဝ်းၵဝ်ၼႆႉ ဢဝ် ၵမ်းၼႆႉ ႁူဝ်ၵဝ် ပေႃးႁူဝ်ၵဝ်ၵေႃႈ မီးဢႃႈ ႁူဝ်ၵဝ်ၸဵပ်း ႁူဝ်ၵဝ်ၶႆႈ၊ ဢႅဝ်ၵဝ်ၸဵပ်း ဢႅဝ်ၵဝ်ၶိုၼ်ႈ၊ ၶႃၵဝ်ၸဵပ်း ၶႃၵဝ်ၶိုၼ်ႈ၊ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ၶိုၼ်ႈ မႃး ၵမ်းၼႆႉ။ ၵမ်းၼႆႉ ပေႃးမၼ်းယင်းၵုမ်ႇၵႂႃႇဝူၼ်ႉၵဝ်ၵဝ်ၼႆႉ မိတ်ႉသႃႇသင်ႇၵပ်ႉပၵေႃႈ တၢမ်းၸွမ်းမႃး ၵမ်းၼႆႉ ၸွမ်းမႃး ၽိုၼ်ႉလႄႈ ၼိုင်လႄႈ ၶၢႆႉလႄႈ လုၵ်ႉလႄႈ ပဵၼ်လႄႈ ၼႆႉ မိတ်ႉသႃႇသင်ႇၵပ်ႉပ လၢႆးတႅပ်းတတ်းမၼ်းလူး တေလႆႈႁဵတ်းႁိုဝ်ၼႆ သၢၼ်ၶတ်း ဢဝ်မၵ်ႉၵသဵတ်ႈၸႃႇ သၢၼ်ၶတ်းမၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ဢႅင်ႈၵဝ်ၸဵပ်းၵဝ်ၶိုၼ်ႈ ဢႅင်ႈၵဝ်ၼႆႉ မၼ်းဢမ်ႇမီးဢၼ်ၸဵပ်းဢၼ်ၶိုၼ်ႈၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ၶႃၵဝ်ၸဵပ်းၵဝ်ၶိုၼ်ႈ ၶႃၵဝ်ဢမ်ႇမီးဢၼ်ၸဵပ်းၶိုၼ်ႈၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ၵူၼ်ႈၵဝ်ၵူၺ်းၸဵပ်း ၵူၼ်ႈၵဝ်ဢမ်ႇမီး ၸဵပ်းၸဵပ်းၶိုၼ်ႈၶိုၼ်ႈၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ပဵၼ်ဢၼတ်ႉတ။ ပေႃးႁဝ်းႁၼ်ၸိူင်ႉၼၼ်ၼႆ တေဝႃႈမီးသင်လႃးလႃးၵေႃႈ သမ်ႉၸၢင်ႈတတ်းသင်ၼႆလႄႈ ၵေႃႈတေလႆႈမီးၼၼ်ႉၼႃႇ။ တုၵ်ႉၶၼႆႉ မၼ်းၵေႃႈသမ်ႉမီးတႄႉလူး ႁဝ်းၵေႃႈတေလႆႈတတ်းၼၼ်ႉၼႃႇ။ ပေႃးဝႃႈမီးသင်လႃးလႃးၵေႃႈ မၼ်းဢမ်ႇၸၢင်ႈၵႂႃႇတတ်းဢၼ်လႂ်ၼင်ႇၵဝ်ႇ။ ပေႃးႁဝ်းဢမ်ႇပိုင်ႈဢိင်လိူဝ်သေယုၵ်ႈၼႆၵေႃႈ ပေႃးဝႃႈမၼ်းဢမ်ႇမီးတူဝ်ၼႆ ႁႂ်ႈမီးႁႃၼၼ်ႉၼႆ မၼ်းပဵၼ်ယုၵ်ႈဢႃႈ။ ယုၵ်ႈၼႆႉပဵၼ်ႁိုဝ် လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလု ၼႆႉႁဝ်းဝႃႈယုၵ်ႈ။ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ဢၼ်ၸဵပ်းၼၼ်ႉ သိုပ်ႇပဵၼ်သိုပ်ႇလုၵႂႃႇတိၵ်းတိၵ်း ႁဝ်းဝႃႈယုၵ်ႈ။ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတယဝ်ႉဢႃႈ။ ပေႃးမၼ်းမီးၶေႃႈထၢမ်ၵေႃႈ မီးၶေႃႈတွပ်ႇယဝ်ႉ တႅပ်းတတ်းႁႂ်ႈမၼ်းယဝ်ႉၵႂႃႇ ၵမ်းလႂ်ၵမ်းၼၼ်ႉ လူဝ်ႇလႆႈမႃးထၢင်ႇၽိတ်းထၢင်ႇပိူင်ႈ လႆႈမႃး လူဝ်ႇမႃးမီးၵႂၢမ်းထၢမ်ၵႂၢမ်းတွပ်ႇၵၼ်ထႅင်ႈယဝ်ႉ ၼႆႉ ၵမ်းၼႆႉ ပေႃးမၼ်းၸဵပ်းႁႅင်းႁႅင်းမႃးတီႈၼႂ်းမၢၵ်ႇႁူဝ်ၸႂ် ငုတ်းငိတ်းယူႇ ယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ မၼ်းၽုတ်းပေႃႇႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ၸႂ်မိူဝ်ႈၼၼ်ႉ ၸႂ်မိူဝ်ႈၼၼ်ႉ ၵမ်းၼႆႉ ပေႃးယူႇယူႇ ႁဝ်းဢမ်ႇႁူႉႁၼ်တၼ်းၸွမ်းမၼ်း ႁဝ်းဢမ်ႇယူႇၵၢင်ၵၢင်ၼႆၸိုင် ၸႂ်ၵဝ် ၸႂ်ၵဝ် ၸႂ်ၵဝ်ၸဵပ်း ၸႂ်ၵဝ်သႅပ်ႇ ၸႂ်ၵဝ်ၵႅၼ်ႇ ၸႂ်ၵဝ်တူင်ႉ ၸႂ်ၵဝ်တွတ်ႇ ၸႂ်ၵဝ်ၼဵတ်း ၸႂ်ၵဝ်သၢၼ်ႈ ဢဝ်ၶႃႈၼႆႉ ပေႃးမၼ်းမီးၸႂ်ၵဝ်ယဝ်ႉၼႆၵေႃႈ ဢၼ်ထူင်ႉပိဝ်ၼႆႉမႃးၸွမ်း သမ်ႇမႃႇ မိတ်ႉသႃႇသင်ႇၵပ်ႉပၼႆႉ ႁဵတ်း မိူဝ်ႈၼႆႉၵဝ်ၵိၼ်ဢၼ်ၼႆႉၽိတ်းယဝ်ႉ ပဵၼ်ၼႃႈၽိတ်းယဝ်ႉ။ ပေႃးပဵၼ်ၸိူင်ႉၼၼ်ၵႂႃႇ ထူင်ႉပိဝ်ၵႂႃႇ ဢမ်ႇတၼ်းထိင်းလႄႈ ၵမ်းၼႆႉ ၵွပ်ႈပိူဝ်ႈဝႃႈ မိတ်ႉသႃႇတိတ်ႉထိၵိူတ်ႇယဝ်ႉၼႃႇ မိတ်ႉသႃႇသင်ႇၵပ်ႉပၵေႃႈ ၵိူတ်ႇတၢမ်းၸွမ်းယဝ်ႉ။ ၵူၺ်းၵႃႈ မၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈလႆႈ မၼ်းပဵၼ်ထမ်ႇမတႃႇၶွင်ၵိလေႇသႃႇၼႆႉ မၼ်းတိုၼ်းပဵၼ်ၸိူင်ႉၼႆလွၼ်ႉလွၼ်ႉ မၼ်းတိုၼ်းတဵၼ်ႈယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဢမ်ႇၸွမ်း မၼ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇ။ တေလႆႈႁဵတ်းႁိုဝ် သၢၼ်ၶတ်း သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽေႃးပိူင်တႄႉ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်သၽေႃးပိူင်တႄႉ ႁၼ်သၽေႃးဝႃႈ တီႈမိူဝ်ႈဝႃႈၸႂ် ၸႂ်ယူႇၼႆႉ မၼ်းဢမ်ႇမီးလူင်။ ပေႃးမၼ်းမီးၼႆ ႁႂ်ႈမၼ်းၼိမ်သဝ်းလႄႈ ႁႂ်ႈမၼ်းပျေႃႇမူၼ်ႈသိူဝ်းသႃႇဝႆႉသေႇသေႇလႄႈ မၼ်းဢမ်ႇမီးလူင်။ မိူဝ်ႈသမ်ႉမႃးပႅတ်ႉလႅၼ်ၵႂႃႇဝႃႈ မီးယူႇတိၵ်းတိၵ်းၼႆ မၼ်းဢမ်ႇမီး။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်ငုတ်းငိတ်း ယူႇယၢပ်ႇၸိူဝ်းၼႆႉ ၶိုၼ်ႈၶၢၼ်ႉၸိူဝ်းၼႆႉ ဢၼ်ၸဵပ်း ဢၼ်တွတ်ႇ ဢၼ်မႆႈယူႇၸိူဝ်းၼႆႉ ဢၼ်တီႈပုတ်းတီႈၶၢတ်ႇၸိူဝ်းၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ တုၵ်ႉၶၼႆႉ မၼ်းမီး ဢမ်ႇမီးတႄႉ ဢမ်ႇဝႃႈၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူင်။ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆ တေႃႇတိုၵ်းသႂ်ႇတိၵ်း ၵေႃႈၼႆ ယူႇယူႇ မၼ်းတိူၵ်ႈမႃးယဝ်ႉဝႃႈ ပေႃးမၼ်းဢမ်ႇမီးၸႂ် ႁႂ်ႈမၼ်းပဵၼ်သင်ဢႃႈၼၼ်ႉ ပဵၼ်ၼၢမ်ႇ ၼႆႉ ၵႄႈၶေႃႈတွပ်ႇ ၶေႃႈၵႄႈမၼ်း ပေႃး ပုတ်ႉထဝိသသၼႃ ပေႃးမီးၶေႃႈထၢမ် ၵေႃႈမီးၶေႃႈတွပ်ႇ။ ပေႃးမၼ်းပဵၼ်ၸႂ် သမ်ႉပဵၼ်သင် ပဵၼ်ၼၢမ်ႇ၊ ၼၢမ်ႇသမ်ႉပဵၼ်ႁိုဝ် ၼၢမ်ႇထၢတ်ႈ။ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ ဢၼ်ၼႆႉႁဝ်းဝႃႈ ပဵၼ်ၵႂၢမ်းတႆးႁဝ်း မၼ်းပွင်ႇၸႂ်ငၢႆႈ။ ဢၼ်ႁွၼ်ႉ ဢၼ်မႆႈ ဢၼ်ၵတ်း ဢၼ်ၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်း ဢၼ်ဝဝ် ဢၼ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ မၼ်းပဵၼ်ၼၢမ်ႇတီႈဢၼ်ၵႂႃႇႁူႉလွၵ်းလွၵ်းလၢႆလၢႆၵူၺ်း။ ဢၼ်ဝႃႈၸႂ်ၼႆႉ ဢမ်ႇမီးတီႈလႂ်လူင်၊ မၼ်းဢမ်ႇဢုပ်ႉပိူင်ႇလႆႈၼႃႇ၊ မၼ်းပဵၼ်ဢၼတ်ႉတ။ မၼ်းၵေႃႈသမ်ႉၶိုၼ်းမႃးငၢမ်ႇၵၼ် တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ႁဝ်းထူပ်းၺႃးၽြႃးပဵၼ်ၸဝ်ႈၼႃႇ။ ထမ်ႇမ ပွင်ႇဝႃႈ ဢၼတ်ႉတ၊ ထႃႇတု ၼႆႉ ႁဝ်းဝူၼ်ႉလွင်ႈထၢတ်ႈလိၼ်ၼမ်ႉလူမ်းၾႆးလူး။ သမ်ႇမႃႇသမ်ႇပုတ်ႉထ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽေႃးပိူင်တႄႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁႃႁၼ်သၽေႃးပိူင်တႄႉ။ ဢၼ်ၼႆႉ ႁဝ်းထူပ်းၺႃးဝႃႈ ပေႃးႁဝ်းဝူၼ်ႉၸိူင်ႉၼႆၼႆႉ ယူႇၸွမ်းတူဝ်ၸွမ်းၸႂ်ႁဝ်းသေႇသေႇ ၽြႃးပဵၼ်ၸဝ်ႈ သုတ်ႉတီႈသၢမ်ၼႆႉ ႁဝ်းထူပ်းၺႃးယူႇသေႇသေႇ။ ပေႃးႁဝ်းဢမ်ႇႁၼ်ဢမ်ႇႁူႉၸိူင်ႉၼႆၼႆႉ ဢမ်ႇထူပ်း ယၢၼ်ၵႆၼႃႇ။ ယူႇၸမ်ၵေႃႈ မိူၼ်ၼင်ႇယၢၼ်ၵႆၼႃႇ။ ပေႃးႁဝ်းယူႇ ႁဝ်းႁၼ်ယူႇၸိူင်ႉၼႆၼႆႉ ယူႇၵႆၵေႃႈ မိူၼ်ၸမ်။ ဢၼ်ၼႆႉ ႁဝ်းသမ်ႉၶိုၼ်းမိူၼ်ၼင်ႇ ဢဝ်ၽြႃး ၵုမ်ႇၽြႃးပဵၼ်ၸဝ်ႈၼႆႉ ဝူၼ်ႉဝၢင်း သပ်းတတ်းၵႂႃႇ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉ ပဵၼ်မိူဝ်ႈၼၼ်ႉ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႈမၼ်း ဝိၼ်ႇတၢင်းဢွၵ်ႇၵေႃႈၸဵပ်း ဝိၼ်ႇတၢင်းတူၵ်းၵေႃႈၸဵပ်း ဝိၼ်ႇတၢင်းႁွင်ႇၵေႃႈၸဵပ်း ဝိၼ်ႇတၢင်းၸၢၼ်းၵေႃႈၸဵပ်း ၶိုၼ်ႈတၢင်းၼိူဝ်ၵေႃႈၸဵပ်း လူင်းတၢင်းတႂ်ႈၵေႃႈၸဵပ်း။ ၼႂ်းလူၵ်ႈလေႃးၵၼႆႉ မီးၵဝ်ၵူၺ်းယဝ်ႉ ၸဵပ်းလိူဝ်ပိူၼ်ႈၼႆႉ။ ၵဝ်ပီးလႄႈၸဵပ်းယဝ်ႉ၊ ၵဝ်ယွမ်လႄႈၸဵပ်းယဝ်ႉ၊ ၵဝ်ဢႃႇယုဢသၢၵ်ႈၵႄႇလႄႈၸဵပ်းယဝ်ႉ၊ ၵွပ်ႈပိူဝ်ႈၵဝ်ၼုမ်ႇလႄႈၸဵပ်းယဝ်ႉ၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းၸၢႆးလႄႈၸဵပ်းယဝ်ႉ၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းယိင်းလႄႈၸဵပ်းယဝ်ႉ၊ ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ်လႄႈၸဵပ်းယဝ်ႉ၊ ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈလႄႈၸဵပ်းယဝ်ႉ။ ၼႆႉ ၵေႃႉလႂ်ၵေႃႈ မၼ်းၵေႃႈဝႃႈၼႄ ဝႃႈမၼ်းၸဵပ်းလိူဝ်ပိူၼ်ႈဢႃႈ။ ဢၼ်ဝႃႈမၼ်းၸဵပ်းလိူဝ်ပိူၼ်ႈၼႆႉ ဢမ်ႇမီးၵေႃႉ၊ မၼ်းၵေႃႈဝႃႈမၼ်းၸဵပ်းလိူဝ်ပိူၼ်ႈ။ ပေႃးပဵၼ်ၸိူင်ႉၼင်ႇၼၼ်မႃးယဝ်ႉၼႆ ငဝ်ႈဢၵျွင်းတုၵ်ႉၶၼႆႉ တိုၼ်းလၼ်ႇၶဝ်ႈမႃးပၼ်ႁႅင်းၵမ်းလဵဝ်ဝႃႈ ၵွပ်ႈပိူဝ်ႈပဵၼ်မႂ်းၼၼ်ႉၼႃႇ မႂ်းသမ်ႉတေယိူၼ်ႉႁဵတ်းသင်။ ၵွပ်ႈပိူဝ်ႈပဵၼ်မိူဝ်းၼၼ်ႉၼႃႇ ၸဵပ်းပေႃးတၢၼ်ႇၼႆႉတၢၼ်ႇၼိူဝ်ၵေႃႈ မိူဝ်ႈဢမ်ႇႁၼ်လွၵ်းလၢႆးလိင်ႉလႃႇႁေၼႆ ပိူၼ်ႈၵေႃႈဢမ်ႇႁၼ်ၼင်ႇၵဝ်ႇလူး။ ၸႂ်ႈယူႇ ႁဝ်းယွၵ်ႇပိူၼ်ႈၼႆႉ ယွၵ်ႇလႆႈယူႇ၊ ႁဝ်းယွၵ်ႇတူဝ်ၸဝ်ႈၵဝ်ႇၼႆႉ ဢမ်ႇလႆႈ။ ႁဝ်းႁဵတ်းသင်ဝႆႉၵေႃႈ ႁဝ်းတေလႆႈၸၢမ်ႇလႆႈၶၢမ်ႇၵူၺ်းၼင်ႇၵဝ်ႇ။ ႁဝ်းပုၵ်ႇဢၼ်ၽဵတ်း ႁဝ်းတေလႆႈၵိၼ်ဢၼ်ၽဵတ်း၊ ပုၵ်ႇဢၼ်သူမ်ႈ တေလႆႈၵိၼ်ဢၼ်သူမ်ႈ၊ ပုၵ်ႇဢၼ်ၶူမ် တေလႆႈၵိၼ်ဢၼ်ၶူမ်၊ ပုၵ်ႇဢၼ်ဝၢၼ် တေလႆႈၵိၼ်ဢၼ်ဝၢၼ်၊ ပုၵ်ႇဢၼ်ၽၢတ်ႇ တေလႆႈၵိၼ်ဢၼ်ၽၢတ်ႇ။ ႁဝ်းႁဵတ်းသင်ဝႆႉ ယႃႇပေထၢင်ႇဝႃႈ ပိူၼ်ႈဢမ်ႇႁူႉၼႆၵေႃႈ ၸႂ်တီႈဢၼ်ႁဝ်းႁဵတ်းဝႆႉၼႆႉ မၼ်းတိုၼ်းၵဵပ်းသိမ်းႁွမ်ဝႆႉတိၵ်းတိၵ်း။ မၼ်းၵႂႃႇတၢင်းလႂ် ၵူၼ်းဢမ်ႇႁူႉ ၽီႁူႉ၊ ၽီဢမ်ႇႁူႉၵေႃႈ တူဝ်ၸႂ်ၸဝ်ႈၵဝ်ႇၼႆႉ ႁူႉလိူဝ်ပိူၼ်ႈၼႃႇ။ ၸွင်ႇတေဝႃႈ ယႃႇပေလႅၼ်ယဝ်ႉ တူဝ်ၸႂ်ၸဝ်ႈၵဝ်ႇၼႆႉ တေလႆႈႁတ်းႁတ်း။ ၵွပ်ႈပိူဝ်ႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ တွၼ်ႈၼင်ႇၽြႃးပဵၼ်ၸဝ်ႈ ႁဝ်းဝႃႈမႃးတင်ႈတႄႇငဝ်ႈၼၼ်ႉၼႃႇ။ ၸၢတ်ႈမိူဝ်ႈပဵၼ်ဢလွင်းၼႆႉ ယင်းဢမ်ႇႁႂ်ႈပိုၼ်းၸဝ်ႈၵဝ်ႇပႅတ်ႈလၢႆဢႃႈ။ ဢၼ်တေႁႂ်ႈပိူၼ်ႈပေႃးလႆႈသႄႉၼႄးတၢင်းလင်ၼႆႉ ဢမ်ႇႁႂ်ႈမီး။ ၽြႃးပဵၼ်ၸဝ်ႈ ပဵၼ်ၽဝၸၢတ်ႈၵူၼ်းၸၢတ်ႈသတ်းၵေႃႈ ပဵၼ်ၵေႃႉဢၼ်ႁၵ်ႉလုၵ်ႈၼွင်ႉတပႄး ပဵၼ်ၵေႃႉဢၼ်ၶတ်းၸႂ်ဢဝ်တူဝ်ဢွၵ်ႇမူၼ်ႉပူၼ်ႉလွတ်ႈ မိူၼ်ၼင်ႇၼၼ်ၼႃႇ။ ႁဝ်းၵေႃႈ ဢဝ်ၼႆႉပဵၼ်ႁႅင်းၸႂ်လႄႈ ၸုၼ်ႉႁတ်းႁတ်းဢႃႈ။ ၼႆႉ ဢတ်ႉတငဝ်ႈ ဢၵျွင်းတုၵ်ႉၶ မၼ်းတေပၼ်ႁႅင်းဢႃႈ။ ပေႃးပၼ်ႁႅင်းယဝ်ႉ မၼ်းတေၽုတ်းပေႃႇၵိူတ်ႇၶိုၼ်ႈမႃးပဵၼ်ၵဝ်ဢႃႈ။ ၵေႃႈၼႆႉ ပေႃးပဵၼ်ၵဝ်မႃး မိတ်ႉသႃႇတိတ်ႉထိၵိူတ်ႇၸွမ်းဢႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼဵတ်း ၵဝ်သၢၼ်ႇ ၵဝ်သၼ်ႇ ၵဝ်ဝႆ ၵဝ်ႁွၼ်ႉၼႃႇ ၵဝ်မႆႈၼႃႇ။ ၼႂ်းလူၵ်ႈလေႃးၵႃႉၼႆႉ မီးၵဝ်ၵူၺ်း ၸဵပ်းလိူဝ်ပိူၼ်ႈ။ ၵဝ်ၵေႃႈ ပိူဝ်ႈၵဝ် တွၼ်ႈယၢမ်ႈႁဵတ်းလႄႈသင် မီးၵဝ်ၵူၺ်း ၵဝ်တႄႉတႄႉၵေႃႈၼႆႉ ပေႃးမီးၵဝ်ၵေႃႈ မိတ်ႉသႃႇသင်ႇၵပ်ႉပ ပၼ်ႁႅင်း။ ၵေႃႈႁႃလၢႆးလိင်ႉၼႆႉ တေႁဵတ်းႁိုဝ်ၵေႃႈ ပိူၼ်ႈႁူႉဢမ်ႇႁၼ်ၼေႃႈ။ ၽိူၼ်ႉပၼ်ပွၵ်ႈသွင်ပွၵ်ႈလႄႈ ဢမ်ႇပဵၼ်သင်ဢႃႈ။ မၸ်ႉၸျိမပတိပတႃၼႃႇ ယႃႇပေၶဵင်ႇလူး ယႃႇပေယၢၼ်းလူး ၼႆ သမ်ႉဝႃႈၸိူင်ႉၼႆ။ ၵမ်းပေႃးၶဵင်ႇဢႃႈ ယိူၼ်ႉၼႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ ဢၼ်ၼႆႉ ၶွင်သွင်ၼႃႇ လီၵႄႈၼႃႇ။ ၽြႃးပဵၼ်ၸဝ်ႈတႄႉ ပဵၼ် 6 ပီ ယွမ်း 2 လိူၼ် လုမ်းလုမ်းၼႆႉ ဢမ်ႇၼွၼ်းလပ်းလူး။ ဢၼ်ၼၼ်ႉတႄႉ ပဵၼ်မဵဝ်းၼိုင်ႈဢႃႈ။ တေႃႇထိုင်ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢၼ်ၼႆႉ ႁဝ်းမႃးႁဵတ်းတြႃး 2 ၸူဝ်ႈမူင်းၵေႃႈလႆႈ မၼ်းၸႂ် မၼ်းပိူင်ႈၵၼ်ၼႃႇ။ ႁဝ်းတေလႆႈယိူၼ်ႉ ႁဝ်းတေလႆႈမီးတၢင်းဝီႇရိယႁတ်းႁၢၼ်ၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းယႃႇပေၵႂႃႇထွမ်ႇၵႂၢမ်း ငဝ်ႈဢၵျွင်းတုၵ်ႉၶ တူဝ်ၵိလေႇသႃႇတူဝ်ၼၼ်ႉ ယႃႇပေထွမ်ႇ။ မၼ်းၶႂ်ႈဝႃႈ ၶႂ်ႈသင်ႇ ၶႂ်ႈသွၼ်ၸိူဝ်းၵေႃႈယဝ်ႉ ဢထိၵလမ်ႇလွင်ႈမၼ်းၼႆႉ ႁဝ်းယႃႇပေၸွမ်း ႁဝ်းယႃႇပေၼိုင်ၽိုၼ်ႉတူၵ်းတူၺ်းၵႂႃႇတိၵ်း။ ၶႂ်ႈဝႃႈၸိူဝ်း မၼ်းတိုၼ်းသေႃႇသူၼ်းၵႂႃႇတၢင်းၼႆႉတၢင်းၼႃႈတိၵ်းတိၵ်းဢႃႈ။ မၼ်းမိူၼ်ၼင်ႇၵူၼ်းမေႃသေႃႇမေႃသူၼ်းၼၼ်ႉၼႃႇ သေႃႇၵႃႈၸူဝ်ႈ ပေႃးႁဝ်းဢမ်ႇလူႉၵေႃႈတႄႉ မၼ်းတေၸၢင်ႈၵႂႃႇႁဵတ်းႁိုဝ် ပေႃးႁဝ်းဢမ်ႇယွမ်းမၼ်း။ ၸႂ်ႁဝ်းၶၢႆႉယူႇသေတႃႉၵေႃႈ တူဝ်ႁဝ်းဢမ်ႇၶၢႆႉၵေႃႈ တေၵႂႃႇႁဵတ်းႁိုဝ် ႁဝ်းၵေႃႈလူဝ်ႇဝၢင်းၵႂႃႇတိၵ်းတိၵ်းၼႃႇ။ ဢၼ်ၼႆႉၼႃႇ လၢႆးပေႉမၼ်း ပေႃးၵုမ်ႇၵႂႃႇၸွမ်းမူၵ်းၸွမ်းၸႂ်မၼ်းယူႇတႄႉၵေႃႈ ပွင်ႇဝႃႈတူၵ်းသုမ်းမၼ်းယူႇတိၵ်းတိၵ်း။ ၶဝ်ႈႁူးၶဝ်ႈလွၵ်းမၼ်းယူႇတိၵ်းတိၵ်း။ ၶဝ်ႈႁူးမရၼ ၶုၼ်တၢႆယူႇတိၵ်းတိၵ်း။ မၼ်းတေပူၼ်ႉလႆႈႁဵတ်းပွၵ်ႈၶႃႈ။ ႁိုဝ်မႄႈၵေႃႈ ၼင်ႇၼၼ်ၼင်ႇၵဝ်ႇ လွၵ်းလၢႆးတႃႇႁဝ်းတေမေႃဝႆႉဝၢင်းၸႂ်ၼၼ်ႉ မၼ်းတေဝႃႈ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ။ ပေႃးမၼ်းပဵၼ်ၼမ်ပဵၼ်ၼမ်မႃးယဝ်ႉ ႁဝ်းတေႁဵတ်းႁိုဝ်လႃႇ။ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ၸိုင် လၢႆးသၢၼ်ၶတ်းမိူၼ်ၵဝ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်မၵ်ႉၵသဵတ်ႈၸႃႇၶဝ်ႈၵႂႃႇ ဢၼ်ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇပႅတ်ႇပိူင်ၼႆႉ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈၼႆႉ ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈၶဝ်ႈၵႂႃႇ ၸႂ်ႉတိုဝ်းၵမ် ၵွပ်ႈပိူဝ်ႈႁဝ်းမီးလၢၵ်ႈၼၢၵ်ႈ ႁဝ်းတေၵႂႃႇၵူဝ်ယင်း မၼ်းၵေႃႈမီး ႁဝ်းၵေႃႈမီး ႁဝ်းၵေႃႈလူဝ်ႇဝၢင်းၵၼ်ၵႄႈ။ ၼႂ်းမိူဝ်ႈမၼ်းၶႂ်ႈယူႇၽၢႆႇမၼ်းၵေႃႈ တေၵႂႃႇယူႇႁဵတ်းသင်လႃႇ ႁဝ်းၵေႃႈလူဝ်ႇဝၢင်းဢႃႈ။ ၶွင်ပဵၼ်ၵိလေႇသႃႇလူင်ဢႃႈ ပဵၼ်ၽေးၽႆးလူင်ၵေႃႈ ႁဝ်းလူဝ်ႇႁႄႉတူဝ်ႁႄႉၵၼ်ႈတူဝ်ႁဝ်း ပဵၼ်ၼင်ႇၼၼ်ၼင်ႇၵဝ်ႇ။ ၵဝ်တီႈမိူဝ်ႈဝႃႈယူႇမိူဝ်ႈလဵဝ်ၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇယူႇၼႆႉ ဢၼ်ၵဝ်ၼႆႉ မၼ်းမီး ပေႃးမီးၵဝ် မၼ်းလူဝ်ႇမီးၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇသင် ၵွပ်ႈပိူဝ်ႈဝႃႈ မၼ်းၸႂ်ႈၵဝ်ၼၼ်ႉၼႃႇ မၼ်းၸင်ႇလီၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇယူႇ။ ၵဝ်ၼႆႉ မၼ်းမီး ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇၼႆႉ မီး ပဵၼ်တုၵ်ႉၶ ဢမ်ႇဝႃႈလႆႈလူင် မၼ်းပဵၼ်ဢၼတ်ႉတၼႃႇ မၼ်းပဵၼ်ၵၢၼ်ၶွင်မၼ်းၼႃႇ မၼ်းလူဝ်ႇႁဵတ်းၵၢၼ်ၶွင်မၼ်းၼႃႇ။ ႁဵတ်းၸိူင်ႉၼႆ ပေႃးႁဝ်းပေႉပေႉ ၵွႆးၵွႆးၵႂႃႇ လူမ်လူမ်ငၢႆႈငၢႆႈယဝ်ႉ ၵမ်းၼႆႉ မၼ်းတေမီးၶေႃႈထၢမ်မႃး မိူၼ်ႁဝ်းတိုၵ်ႉၵႂႃႇၶိုင်ႈၶိုင်ႈၵၢင်ၵၢင်ၼၼ်ႉ ပေႃးမၼ်းၸႂ်ႈၵဝ် မၼ်းပဵၼ်ႁႃၼၼ်ႉ ပဵၼ်ဝေႇတၼႃႇ ပဵၼ်တုၵ်ႉၶဝေႇတၼႃႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶဝေႇတၼႃႇ ႁွင်ႉဝႃႈ ပဵၼ်ဝေႇတၼႃႇထၢတ်ႈဢႃႈ။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ ပဵၼ်ရုပ်ႈထၢတ်ႈ လႅၵ်ႈလၢႆႈၶၢႆႉၵႂႃႇ၊ ၼၢမ်ႇထၢတ်ႈ ႁူႉၸၵ်းသၽေႃး ထၢတ်ႈလိၼ်ၼမ်ႉလူမ်းၾႆး၊ ဝေႇတၼႃႇထၢတ်ႈ ထၢတ်ႈဢၼ်တီႈ ထၢတ်ႈလိၼ်ၼမ်ႉလူမ်းၾႆး ႁၢင်ႈသၢင်ႈပွင်ၼႆႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၵူၺ်းၵႃႈ သုၶလႄႈ ဢုပဵၵ်ႉၶႃႇၼႆႉ ႁဝ်းဢမ်ႇၸၢင်ႈဢဝ်မႃးႁဵတ်းတြႃးလႆႈ ၵွပ်ႈပိူဝ်ႈႁဝ်းတေလႆႈပိုင်ႈဢိင်ၼိူဝ်သေတုၵ်ႉၶ။ ၸင်ႇလႆႈဝႃႈ ဢဝ်တုၵ်ႉၶၼႆႉ ပဵၼ်ႁႅင်းယႂ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူင်ၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈပဵၼ်ဝေႇတၼႃႇထၢတ်ႈ ၸင်ႇလႆႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ဢတ်ႉတပဵၼ်သင်၊ တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢတ်ႉတ တူၵ်းလွၵ်းမၼ်းယဝ်ႉ။ ပေႃးဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၵေႃႈ ၶႂ်ႈၶၢႆႉယၢႆႉ ၼိုင်ၽိုၼ်ႉတူင်ႉ ပိုတ်ႇတႃ မိုၼ်းတႃ မွင်းၶိင်ႇမွင်းၶၢဝ်း တူၵ်းလွၵ်းမၼ်းထႅင်ႈယဝ်ႉ။ ႁဝ်းသမ်ႉတေလႆႈႁဵတ်းႁိုဝ် ထမ်ႇမထၢတ်ႈ မီးတုၵ်ႉၶၵႃႈတီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵႃႈတီႈမၼ်းတင်ႈယူႇ၊ မီးတုၵ်ႉၶၵႃႈတီႈမၼ်းလူႉၵႂႃႇ။ မိူဝ်ႈမၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ တုၵ်ႉၶၼၼ်ႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ဢၼ်သုၶၼၼ်ႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ၊ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇ။ ၼႆႉႁွင်ႉဝႃႈ ထမ်ႇမထၢတ်ႈ။ ဢၼ်လႂ်ၵေႃႈ ဢမ်ႇၵိူဝ်းလီလႆႈ။ ႁဝ်းတေႁႂ်ႈတုၵ်ႉၶမၼ်ႈၵိုမ်း မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ၊ မၼ်းၵိူတ်ႇၶိုၼ်ႈယဝ်ႉ မၼ်းတင်ႈယူႇယဝ်ႉၵေႃႈ မၼ်းၵေႃႈလူႉၵႂႃႇ။ ႁဝ်းတေႁႂ်ႈသုၶယူႇၵပ်းႁဝ်းယိုၼ်းယၢဝ်းၼႆၵေႃႈ မၼ်းၵေႃႈဢမ်ႇဝႃႈလႆႈၼင်ႇၵဝ်ႇ၊ ၵွပ်ႈပိူဝ်ႈမၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇ။ ႁဝ်းသမ်ႉတေႁႂ်ႈဢုပဵၵ်ႉၶႃႇၼၼ်ႉ ယူႇၵပ်းႁဝ်းၵႂႃႇယိုၼ်းယၢဝ်းၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ၊ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇၼင်ႇၵဝ်ႇ။ ဢၼ်ၼႆႉ မၼ်းပဵၼ်သၽေႃး ထမ်ႇမထၢတ်ႈ ထမ်ႇမထႃႇတု။ လွၵ်းလၢႆးတႃႇတေၵွၵ်းဢွၵ်ႇၵေႃႈ တေလႆႈဢဝ်ထမ်းတူဝ်ၼႆႉဢွၵ်ႇ။ သမ်ႇမႃႇတိတ်ႉထိ ထမ်းမီးႁၼ်ၼႆႉ၊ သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉ၊ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇႁၼ်၊ ႁဝ်းဝႃႈထမ်းမီးၵေႃႈႁၼ်၊ ထမ်းၸႂ်ၵေႃႈႁူႉ၊ ႁူႉဝႃႈတုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈတီႈတူဝ်ၸႂ်ၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ပေႃးမၼ်းၵႂႃႇၽူင်ႉၽူင်ႉပိဝ်ပိဝ်ယူႇၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ၼၼ်ႉမၼ်းပဵၼ်ၽိတ်းၵဝ်။ ပေႃးဝႃႈမၼ်းမႃးတီႈတူဝ်ၵေႃႈ မၼ်းဢမ်ႇမီးတူဝ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ မၼ်းဢမ်ႇမီးၸႂ်ၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ မၼ်းဢမ်ႇမီးၸဵပ်းၵဝ် ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ဝၢင်းၼႆႉ ဝၢင်းတီႈၸႂ် ဢမ်ႇၸႂ်ႈဝႃႈ ဝၢင်းၶၢႆႉယၢႆႉ ၼိုင်ၽိုၼ်ႉတူင်ႉ ဢမ်ႇၸႂ်ႈ။ ဢၼ်ဝႃႈဝၢင်းၼၼ်ႉ ဢၼ်ႁၼ်ၼႆႉ ႁၼ်ယဝ်ႉၼႃႇ၊ ဢၼ်တီႈဝႃႈမႃးမိူဝ်ႈၸဝ်ႉ ဢၼ်ႁူႉၵေႃႈႁူႉယဝ်ႉၼႃႇ၊ မၼ်းလူဝ်ႇႁပ်ႉၵၼ်ၼႃႇ။ ဢၼ်ႁၼ်ၼႆႉပဵၼ်ရုပ်ႈ၊ ဢၼ်ႁူႉၼႆႉပဵၼ်ၼၢမ်ႇ၊ ဢၼ်ႁပ်ႉၼႆႉပဵၼ်ဝေႇတၼႃႇ၊ ဢၼ်ဝၢင်းလႆႈၼႆႉပဵၼ်ထမ်ႇမ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႆးပူၼ်ႉတီႈ၊ ယႃႇပေဝႃႈထိူင်းပူၼ်ႉတီႈ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။